မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင် တီႈၶႃႈႁၵ်ႉလႄႈ ၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် တႆးၵေႃႉတင်းသဵင်ႈၶႃႈ။ မႂ်ႇသုင်ၶႃႈ မႃးထွမ်ႇလၢႆးၵၢၼ် ၸၢၵ်ႇၶူးမိူင်းလီ ၸွမ်းၵၼ်ၶႃႈ။ တူၺ်းတူဝ်ၼပ်ႉ တူၺ်းႁႅင်းတူဝ်ၼပ်ႉ တူၺ်းထၢတ်ႈတူဝ်ၼပ်ႉၶႃႈ။ တူဝ်ၼပ်ႉၼႆႉ တူဝ်ၼိုင်ႈပွင်ႇသင် တူဝ်သွင်ပွင်ႇသင် တူဝ်သၢမ်ပွင်ႇသင်ၼႆ ႁဝ်းၶႃႈတေမႃးလၢတ်ႈၼႄတီႈပွင်ႇမၼ်းၶႃႈၼေႃႈ။ ဢဝ်ၵႂႃႇၸႂ်ႉတီႈလႂ် ႁႂ်ႈႁူႉတီႈပွင်ႇမၼ်းၶႃႈ။ ပေႃးႁဝ်းၶႃႈႁူႉတီႈပွင်ႇ ႁဝ်းၶႃႈတေလႆႈၽွၼ်းလီမၼ်းၶႃႈၼေႃႈ။ တူဝ်ၼပ်ႉ တူဝ်ၼိုင်ႈ ပွင်ႇဝႃႈ တႃဝၼ်းၶႃႈ။ တူဝ်ၼိုင်ႈ ပွင်ႇဝႃႈ တႃဝၼ်း ပၼ်သၢႆလႅင်း ပဵၼ်ၽူႈဢွၼ်ႁူဝ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈယႂ်ႇၵူၼ်းလူင်ပိူၼ်ႈ ပဵၼ်ပေႃႈပိူၼ်ႈ။ ဢၼ်ၼႆႉပဵၼ်တူဝ်ၼိုင်ႈၶႃႈၼေႃႈ။ ၵမ်းၼႆႉ တူဝ်သွင် တူဝ်သွင်ၼႆႉပဵၼ်မႄႈ ဢူၼ်ႈဢွၼ်ႇ လီႁၵ်ႉ မီးမဵတ်ႉတႃႇ မီးငိုၼ်း ၼႃႇ။ တူဝ်သွင် ပွင်ႇဝႃႈ လိူၼ်ၶႃႈ လိူၼ်မူၼ်း လိူၼ်လႅင်းၼၼ်ႉၶႃႈၼေႃႈ။ တူဝ်သၢမ် ပွင်ႇဝႃႈ လွင်ႈၶေႉၶဵင်ႇ လႆႈဢွင်ႇပေႉမႃး လွင်ႈၵႅၼ်ႇၶႅင် ႁႅင်းတူဝ် ႁႅင်းၶိင်း ႁႅင်းထၢတ်ႈၸႂ် ၼႆႉပဵၼ်တူဝ်သၢမ်ၶႃႈ။ ၸွင်ႇယိၼ်းလီၶႃႈ ၸွင်ႇယိၼ်းလီၶႃႈ။ မႂ်ႇသုင်ၶႃႈ။ လီၸႂ်မိူဝ်ႈသူယုမ်ႉ တုမ်ႉၸႂ်မိူဝ်ႈသူလၢတ်ႈ။ မႂ်ႇသုင်ၶႃႈ။ မူၺ်ၸႂ်ၼႃႇ မႂ်ႇသုင်ၶႃႈ။ သၢႆၼမ်ႉပၢင် မႂ်ႇသုင်ၶႃႈ။ ၶမ်းၶွင်ႇ မႂ်ႇသုင်ၶႃႈ။ ขอเป็นคนเดียวที่เธอรัก မႂ်ႇသုင်ၶႃႈ။ တူဝ်သီႇၼႆႉ ပွင်ႇဝႃႈ တူဝ်သီႇၼႆႉ ပွင်ႇဝႃႈ လွင်ႈၽၢႆႇလၢတ်ႈၽၢႆႇၸႃၶႃႈၼေႃႈ။ တူဝ်သီႇၼႆႉ ပွင်ႇဝႃႈ ၽၢႆႇလၢတ်ႈၽၢႆႇၸႃ လွင်ႈၽၢႆႇမေႃဢုပ်ႇမေႃလၢတ်ႈ။ ပေႃးၽႂ်ၶႂ်ႈမေႃဢုပ်ႇမေႃလၢတ်ႈ လူဝ်ႇလႆႈမီးတူဝ်သီႇၶႃႈ။ ပေႃးၽႂ်ၶႂ်ႈမေႃဢုပ်ႇမေႃလၢတ်ႈ ၶႂ်ႈလၢတ်ႈၵျႃႉၵျႃႉ ၶႂ်ႈလၢတ်ႈၶႅမ်ႉၶႅမ်ႉ လူဝ်ႇလႆႈမီးတူဝ်သီႇၶႃႈ။ ၵမ်းၼႆႉ တူဝ်ႁႃႈ တူဝ်ႁႃႈၼႆႉ ပွင်ႇဝႃႈ ပၺ်ႇၺႃႇၶႃႈ။ သတိပၺ်ႇၺႃႇၼႆၶႃႈၼေႃႈ။ မီးသတိ ဝီႇရိယ မီးၺၢၼ်ႇပိင်ႇၺႃႇ မီးတၢင်းႁူႉလီ မီးပိင်ႇၺႃႇလီ မီးၺၢၼ်ႇလီ မီးသတိလီ ၸိူဝ်းၼႆႉပဵၼ်တူဝ်ႁႃႈၶႃႈ။ တူဝ်ႁႃႈၶႃႈ။ တူဝ်ႁႃႈၼႆႉ မီးသတိၶႃႈ။ မီးသတိလီလီၶႃႈၼေႃႈ။ ၵမ်းၼႆႉ တူဝ်ႁူၵ်းၶႃႈၼေႃႈ။ တူဝ်ႁူၵ်းၶႃႈ။ တူဝ်ႁူၵ်းၼႆႉ ပွင်ႇဝႃႈ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈမေႃႁွင်ႉၵႂၢမ်း မေႃလဵတ်းတိင်ႇ မေႃတႅမ်ႈဝွၵ်း တႅမ်ႈၸိူင်း တႅမ်ႈၵပ်ႈပျႃႇလႅင်ႇၵႃႇ ၵူႈလွင်ႈလွင်ႈၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ၵမ်းၼႆႉ တူဝ်ၸဵတ်းၶႃႈၼေႃႈ။ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉၶႃႈ။ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉ ၼႃႇ။ ပေႃးၶႂ်ႈပဵၼ်ၵူၼ်းၵႆႉၵေႃႈ လူဝ်ႇမီးတူဝ်ၸဵတ်းၶႃႈၼေႃႈ။ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉၶႃႈ။ တူဝ်ပႅတ်ႇ ပွင်ႇဝႃႈ မီးငိုၼ်းၶႃႈ။ ပႅတ်ႇၼႆႉ ပေႃးတႅမ်ႈၼႆႉ ပဵၼ်ၸွၵ်းငိုၼ်းဝႆႉၶႃႈ။ ႁဵတ်းၼႆၶိုၼ်းၵႃႈ တႅမ်ႈႁဵတ်းၼႆ။ ပေႃးၸိူင်ႉၼၼ် ပေႃးတႅမ်ႈတူဝ်ပႅတ်ႇၼႆႉ ပဵၼ်ၸွၵ်းငိုၼ်းၶႃႈ ပဵၼ်ထူင်ငိုၼ်းၶႃႈ။ ပေႃးဝႃႈတူဝ်ပႅတ်ႇၼႆႉ ပွင်ႇဝႃႈ သထေးၶႃႈ။ ပေႃးၶႂ်ႈမီးငိုၼ်းၵေႃႈ ၸႂ်ႉတူဝ်ပႅတ်ႇၶႃႈၼႃႇ။ ပေႃးၶႂ်ႈမီးငိုၼ်းၵေႃႈ ၸႂ်ႉတူဝ်ပႅတ်ႇၶႃႈ။ ပေႃးၶႂ်ႈမီးငိုၼ်းၼႆ တူဝ်ပႅတ်ႇ တူဝ်သွင် တူဝ်ႁူၵ်း တူဝ်ပႅတ်ႇၶႃႈၼႃႇ။ 286 268 ႁႂ်ႈမီးၶႃႈ ပေႃးၶႂ်ႈမီးငိုၼ်း။ ၵမ်းၼႆႉ တူဝ်ၵဝ်ႈ တူဝ်ၵဝ်ႈၼႆႉ ပွင်ႇဝႃႈ လီၵူႈမဵဝ်းၶႃႈ။ တူဝ်ၵဝ်ႈၼႆႉ ပွင်ႇဝႃႈ ဝႆးၶႃႈၼေႃႈ။ လွင်ႈဝႆး ဝႆးလိူဝ်ၵဝ်ႇ ဝႆးလိူဝ်ၵဝ်ႇ ၵျႃႉလိူဝ်ၵဝ်ႇ လွင်ႈဝႆး ၼႃႇ လွင်ႈဝႆး လွင်ႈႁတ်း လွင်ႈႁၢၼ် ၸိူဝ်းၼႆႉၶႃႈ။ ဢၼ်ပဵၼ်တူဝ်ၵဝ်ႈၶႃႈ ၵဝ်ႈၼႆႉ ၵျႃႉလိူဝ်ၵဝ်ႇၶႃႈ။ ပေႃးဝႃႈ ၶႂ်ႈႁႂ်ႈဝႆးလိူဝ်ၵဝ်ႇ သၢမ်ပုၼ်ႈၼႆၵေႃႈ လူဝ်ႇလႆႈမီးတူဝ်ၵဝ်ႈၶႃႈၼေႃႈ။ တူဝ်ၵဝ်ႈၼႆႉဝႆးၶႃႈ။ တူဝ်ၵဝ်ႈၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ပေႃးဢဝ်သွင်တူဝ်မႃးလေႃးၵၼ်ၼႆ ပွင်ႇၸိူင်ႉႁိုဝ်ၼႆၶႃႈၼေႃႈ။ ပေႃးသွင်တူဝ်ၼႆၵေႃႈ 11 ၼႆၼေႃႈ။ ပေႃးတူဝ် 11 ၼႆၵေႃႈ ပွင်ႇဝႃႈ ႁတ်းႁၢၼ်လိူဝ်ၵဝ်ႇ ပဵၼ်ၽူႈၼမ်းလိူဝ်ၵဝ်ႇ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ၸိူင်ႉၼႆၶႃႈ။ 12 တူဝ်ၵေႃႈလႆႈ 13 တူဝ်ၵေႃႈလႆႈၶႃႈ။ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် မိူၼ်တႃဝၼ်းၶႃႈ။ တႃဝၼ်းၼႆႉ ပေႃးမီးလုၵ်ႈၵေႃႈ လႅင်းတင်းၵမ်ႇၽႃႇ၊ ပေႃးမီးသွင်လုၵ်ႈၵေႃႈ လႅင်းလိူဝ်ထႅင်ႈ၊ ပေႃးမီးသၢမ်လုၵ်ႈတႄႉ လႅင်းထူၼ်ႈဢႃႈ ဢမ်ႇၸႂ်ႈ။ ၵူၺ်းၵႃႈ တႃဝၼ်းၼႆႉ မီးလုၵ်ႈလဵဝ်ၵေႃႈ လႅင်းၼႃႇဢႃႈ။ တူဝ်ၼိုင်ႈ ပေႃးပဵၼ်တူဝ်ၼိုင်ႈၵေႃႈ မီးတူဝ်လဵဝ်ၵေႃႈ ၵျႃႉၼႃႇ။ ၵေႃႈမီးသွင်တူဝ်ၵေႃႈလႆႈ သၢမ်တူဝ်ၵေႃႈလႆႈ ၼိုင်ႈၶႅၼ်းၵျႃႉ ၼိုင်ႈၶႅၼ်းလီ။ ၵမ်းၼႆႉ တူဝ်သွင်သမ်ႉ မီးငိုၼ်း၊ တူဝ်သွင်ၼႆႉသမ်ႉ လီႁၵ်ႉ ၼႃႇ။ ၵူၺ်းၵႃႈ မီးတူဝ်လဵဝ်ၵေႃႈပေႃးၶႃႈ။ ပေႃးမီးသွင်တူဝ်ပဵၼ်သင်ၼႆ ပေႃးမီးသွင်တူဝ်ၼႆႉ မႄႈယိင်းၼႆႉ ပေႃးမီးၵေႃႉလဵဝ်ၼႆႉ လီႁၵ်ႉဢိူဝ်ႈ။ ပေႃးမီးသွင်ၵေႃႉၼႆႉ ဢမ်ႇလႆႈၶႃႈ မႄႈယိင်းၼႆႉ။ မႄႈယိင်းၼႆႉ ပေႃးမီးသွင်ၵေႃႉသၢမ်ၵေႃႉတႄႉ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်သွင်ၵေႃႈ ပေႃးမီးတူဝ်လဵဝ်တႄႉ တိုၵ်ႉၶႅမ်ႉၶႃႈၼေႃႈ။ 24 42 28 82 26 62 ၼႆႉ ၶႅမ်ႉၶႃႈ။ ၵူၺ်းၵႃႈ ပေႃးမီးသွင်ၼမ်ၼႃႇသမ်ႉ ၸႂ်သမ်ႉဢူၼ်ႈ ၸႂ်ဢူၼ်ႈၸႂ်ဢွၼ်ႇ ဢီႈသင်ၵေႃႈႁႆႈ ဢီႈသင်ၵေႃႈႁႆႈ ဢိတ်းၵေႃႈႁႆႈ ဢွတ်းၵေႃႈႁႆႈ တိူဝ်ႉၸႂ်မဵဝ်းဢိတ်းၵေႃႈႁႆႈ တိူဝ်ႉၸႂ်မဵဝ်းဢွတ်းၵေႃႈႁႆႈၼႃႇ။ ပေႃးမႃးတိူဝ်ႉၸႂ်ၼႆႉ ႁႆႈတိၵ်းတိၵ်း ၼမ်ႉတႃဢွၵ်ႇတိၵ်းတိၵ်းၼႃႇ။ ပေႃးမီးတူဝ်သွင်ၼၼ်ႉ ၶီႈႁႆႈ။ ပေႃးပဵၼ်ၸိူင်ႉၼၼ်ၼႆ မၼ်းၵႅၼ်ႇၶႅင် မၼ်းႁတ်းႁၢၼ် ၵေႃႈမၼ်းလီၵႃႈၼေႃႈ။ ပေႃးပၼ်မႄႈယိင်းတႄႉလီဢိူဝ်ႈ၊ မႄႈယိင်းတႄႉ ပေႃးၶဝ်ၸႂ်လဵၵ်ႉၵေႃႈ ႁႆႈၼမ်ႉတႃလႆႁေၼႆၵေႃႈ လီယူႇလႄႈ။ ပေႃးပဵၼ်မႄႈယိင်းတႄႉလီဢိူဝ်ႈ၊ သွင်လၢႆတူဝ်ၵေႃႈလႆႈ။ ပေႃးပဵၼ်မႄႈယိင်းတႄႉ မႄႈယိင်းၼႆႉ မဵဝ်းၶဝ်ဢႃႈ ႁႆႈၼႆႉ ပဵၼ်တၢင်းႁၢင်ႈလီၶဝ်ဢႃႈ။ မႄႈယိင်းႁႆႈၼႆႉ ပဵၼ်လၢၵ်ႈၼၢၵ်ႈၶဝ်ဢႃႈ။ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ၶဝ်ၸႂ်ႉတေႃႇၵူၼ်းၸၢႆးၼႆႉ ပဵၼ်ၼမ်ႉတႃၶဝ်ဢႃႈ။ မႄႈယိင်းၼႆႉ မႄႈယိင်းၼႆႉ ၶဝ်ဢဝ်ၼမ်ႉတႃႁဵတ်းဢႃႇဝုတ်ႉၶဝ်၊ ဢဝ်ၼမ်ႉတႃႁဵတ်းလၢၵ်ႈၼၢၵ်ႈၶဝ်၊ မႄႈယိင်းၼႆႉ ၶဝ်ဢဝ်ၼမ်ႉတႃႁဵတ်းၵွင်ႈၵၢင်ႇၶဝ်၊ မႄႈယိင်းၼႆႉ ၶဝ်ၸႂ်ႉၼမ်ႉတႃႁဵတ်းပဵၼ်ၶိူင်ႈမိုဝ်းႁႃၵိၼ်ၶဝ်။ မႄႈယိင်းၼႆႉ လိၼ်ႉၶဝ်ၼႆႉ လိၼ်ႉမႄႈယိင်းၼႆႉ လီၵူဝ်လိူဝ်ႁွၵ်ႇ၊ လိၼ်ႉမႄႈယိင်းၼႆႉ ၽၢႆလိူဝ်ႁွၵ်ႇ၊ ပဵၼ်ႁွၵ်ႇ ပဵၼ်လႅဝ်း ပဵၼ်ႁွၵ်ႇ ပဵၼ်ၵၢင်ႇၼႆႉ ယင်းပႆႇဝႆးတၼ်းလိၼ်ႉမႄႈယိင်းဝႃႈ။ လိၼ်ႉမႄႈယိင်းၼႆႉ ဝႆးလိူဝ်ပၢၵ်ႇၵွင်ႈ ဝႆးလိူဝ်မၢၵ်ႇၵွင်ႈ ဝႆးလိူဝ်ႁွၵ်ႇ ဝႆးလိူဝ်လၢပ်ႇ ဝႆးလိူဝ်လႅဝ်း ၼႃႇ။ လိၼ်ႉမႄႈယိင်းၼႆႉ လီၵူဝ်လိူဝ်လႅဝ်း၊ လိၼ်ႉမႄႈယိင်းၼႆႉ လီၵူဝ်လိူဝ်ႁွၵ်ႇ ၼႃႇ၊ လိၼ်ႉမႄႈယိင်းၼႆႉ လီၵူဝ်လိူဝ်မၢၵ်ႇၵွင်ႈ ၼႃႇ။ မႄႈယိင်းၼႆႉသမ်ႉ ၼိုင်ႈ လိၼ်ႉၶဝ်၊ သွင် ၼမ်ႉတႃၶဝ် ၼႃႇ။ ပေႃးသွင်မဵဝ်းၼႆႉ ၸႂ်ႉၵူႈၵၼ်ၼႆႉ မိူၼ်သင်ဢႃႈ၊ မိူၼ်လိၼ်ႉငူးၼၼ်ႉၼႃႇ။ လိၼ်ႉငူးၼႆႉ ပေႃးမႅပ်ႈဢွၵ်ႇမႃး ပဵၼ်သွင်သိၵ်ႈၵေႃႈ ဢမ်ႇၸႂ်ႈ။ တွင်းလီၵူဝ်ၼႆႉ ၽႂ်ဢမ်ႇႁတ်းၵႂႃႇၸမ်လူး။ လိၼ်ႉငူးၼႆႉ မီးသွင်သိၵ်ႈၼႃႇ။ ၼၼ်ႉၼႃႇ ပိူၼ်ႈတႅၵ်ႈဝႆႉမႄႈယိင်းၼၼ်ႉ။ မႄႈယိင်းၼႆႉ ဢၼ်တရၢႆး လီၵူဝ် ၼႃႇ။ လိၼ်ႉၶဝ်ၵေႃႈ မီးသွင် ငူးၼႆႉ လိၼ်ႉၶဝ်မီးသွင်ဢၼ်သေတႃႉၵေႃႈ မႄႈယိင်းၼႆႉ ၸႂ်ႉမႄႈယိင်းသွင်လၢႆး။ လၢႆးၼိုင်ႈၼႆႉ ၼမ်ႉတႃၶဝ်၊ လၢႆးၼိုင်ႈသမ်ႉ လိၼ်ႉၶဝ်။ တင်းလိၼ်ႉတင်းၼမ်ႉတႃၼႆႉ ၶဝ်ၸႂ်ႉၸွမ်းၵၼ်ၼေႃႈ။ ပေႃးၶဝ်ၸႂ်ႉၸွမ်းၵၼ်ၼႆ လီၵူဝ်ၼႃႇ မႄႈယိင်းၼႆႉၼႃႇ၊ လီၵူဝ်လိူဝ်ပိူၼ်ႈၼႃႇ။ ၼမ်ႉတႃၶဝ်ႁေ လိၼ်ႉၶဝ်ႁေၼႆႉ လီၵူဝ်လိူဝ်ပိူၼ်ႈၼႃႇ။ မႂ်ႇသုင်ၶႃႈ။ ၵမ်းၼႆႉထႅင်ႈ တူဝ်သၢမ်။ ပေႃးဝႃႈ သၢမ် သၢမ်သွင်တူဝ် သၢမ် သၢမ်တူဝ် သၢမ် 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 ပေႃးၼႆတႄႉ ဢၼ်ၼႆႉတႄႉ ၵျႃႉၶႃႈ။ ႁဝ်းၶႃႈႁၼ် ၵျႃႉၼႃႇၶႃႈ။ တူဝ်သၢမ်ၼႆႉ ၵျႃႉၼႃႇၶႃႈ။ ၵူၼ်းၸၢႆးၼႆႉ လူဝ်ႇမီးသွင် လူဝ်ႇမီးသၢမ်ၼမ်ၼမ် ၼႃႇ။ ၵူၼ်းၸၢႆးၼႆႉ ပေႃးမီးသၢမ်ၼမ်ၼမ်ၼႆႉ ၵျႃႉၼႃႇၶႃႈ။ ပေႃးၵျႃႉ ၵူၼ်းၸၢႆးမီးတူဝ်သၢမ်ၼမ်ၼႆႉ ၵျႃႉၸိူင်ႉႁိုဝ်လႃႇ။ ၵျႃႉထူၼ်ႈဢဝ် ႁႅင်းတူဝ်ၼႆႉ ယႂ်ႇၼႃႇၶႃႈ၊ ႁႅင်းယႂ်ႇၼႃႇၶႃႈ။ ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ်ႇၼႆဝႃႇ။ ၼႃႇ။ ပေႃးၶႂ်ႈႁူႉတီႈပွင်ႇၵေႃႈ လၢတ်ႈၼႄႁႄ။ ၵူၼ်းၸၢႆးၼႆႉ လူဝ်ႇမီးတူဝ်သၢမ်ၼမ်ၼမ်။ ႁႅင်းယႂ်ႇၼႃႇၶႃႈ ၼႃႇ၊ ႁႅင်းယႂ်ႇၼႃႇ။ ႁႅင်းၼႆႉ ဢဝ်လုၵ်ႉၵႃႈလႂ်မႃး ဢမ်ႇႁူႉ၊ ႁႅင်းလုၵ်ႉတီႈလႂ်မႃး ၽႂ်ဢမ်ႇႁူႉ။ ပေႃးမီးတူဝ်သၢမ်ၼမ်ၼႆ ၵူၼ်းၸၢႆးၼႆႉ ႁႅင်းယႂ်ႇၼႃႇ။ တူဝ်သၢမ်ၼႆႉ လူဝ်ႇမီးၵူႈၵေႃႉ ၵူၼ်းၸၢႆးၼႆႉၼေႃႈ။ သၢမ် သၢမ် ပေႃးမီးသၢမ်ၼမ်ၼႆ ႁႅင်းယႂ်ႇၼႃႇၶႃႈ၊ ႁႅင်းယႂ်ႇမိူၼ်ၸၢင်ႉၶႃႈ။ ပိူၼ်ႈဝႃႈ ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ် ဝႃႈၼၼ်ၼႃႇ။ ပေႃးမီးသၢမ်ၼမ်ၼႃႇ။ ၵူၼ်းယိင်း ပေႃးႁၵ်ႉၽူဝ်ၵေႃႈ သိုဝ်ႉ 33 သႂ်ႇပၼ်ၶဝ်လႄႈ။ ၼႂ်းမၢႆၽူင်းၵူၼ်းၸၢႆးၼႆႉ သိုဝ်ႉ 33 သႂ်ႇပၼ်ၼႃႇ။ ဢလူဝ်း ႁႅင်းယႂ်ႇၼႃႇ။ ၵမ်းၼႆႉ 34 ၼေႃႈ၊ 34 34 43 ဢၼ်ၼႆႉတႄႉ ဢမ်ႇလီၶႃႈ။ 34 43 ၼႆႉ ပိူၼ်ႈဝႃႈ မၢၵ်ႇၽႃႈဢမ်ႇမီးၼမ်ႉၶႃႈဝႃႈ၊ မၢၵ်ႇၽႃႈဢမ်ႇမီးၼမ်ႉ ၸွင်ႇႁူႉတီႈပွင်ႇၼႄႇ၊ မၢၵ်ႇၽႃႈဢမ်ႇမီးၼမ်ႉ။ ပေႃးလၢတ်ႈၵႂၢမ်းၵေႃႈ လၢတ်ႈသိုဝ်ႈတိုဝ်ႉၸၼ်း ဢမ်ႇပႃးၼမ်ႉဢွႆႈၼမ်ႉၽိုင်ႈ ဢမ်ႇပႃးၼမ်ႉဝၢၼ်ၼမ်ႉၸဵမ်းသင်ဢႃႈ။ ပိူၼ်ႈႁွင်ႉဝႃႈ ပေႃးမီး 43 34 ၼႆႉ လူဝ်ႇမေႃလၢတ်ႈၵႂၢမ်းလီလီ ၼႃႇ။ ၶေႃႈၸိုဝ်ႈသဵင်ၸႂ် ၼႃႇ၊ ၶေႃႈၸိုဝ်ႈသဵင်ၸႂ် ၸင်ႇၵွႆႈမႅၼ်ႈ ဝႃႈၼၼ်ၼႃႇ။ ပေႃးၶေႃႈၸိုဝ်ႈသဵင်ၸႂ် မၼ်းလီထွမ်ႇ ပဵၼ်ႁိုဝ်ၼႆ ပိူၼ်ႈၵႆႉဝႃႈၵၼ်ၼႃႇ၊ ပၢၵ်ႇၸႃႉသဵင်ၸၢင် ပၢၵ်ႇၸႃႉသဵင်ၸၢင် ၸၢင်ၸႅတ်ႈၵႅတ်ႈ ဢမ်ႇမီးၽိတ်း ဢမ်ႇမီးၵိူဝ် ၼႆဝႃႈ၊ ၸၢင်ၸႅတ်ႈၵႅတ်ႈ ဢမ်ႇမီးၽိတ်းမီးၵိူဝ်။ ပေႃးပဵၼ် 34 43 ၼႆ ၵႆႉဝႃႈသိုဝ်ႈပိူၼ်ႈၼႃႇ၊ ၵႆႉဝႃႈသိုဝ်ႈ။ ပေႃးတေလၢတ်ႈၵႂၢမ်း ယႃႇပေဝႃႈသိုဝ်ႈၼႃႇ။ ၼႃႇ 34 43 ၼႆႉလႄႈ သတိ ယႃႇပေဝႃႈသိုဝ်ႈလႃးလႃး။ ၵူၺ်းၵႃႈ ၸႂ်ႉလႆႈယူႇ လႄႈ လူဝ်ႇၵႆႉၵိၼ်ၼမ်ႉၼမ်ၼမ်ၶႃႈ။ ပေႃးသူၸဝ်ႈၵိၼ်ၼမ်ႉၼမ်ၼမ်ၵေႃႈ ၼႂ်းတူဝ်သူၸဝ်ႈတေၵတ်းယဵၼ်။ ၵိၼ်ၼမ်ႉ 1 ဝၼ်းၼႆႉ ၵိၼ်ပႅတ်ႇၵႅဝ်ႈၶႃႈ၊ 1 ဝၼ်းၵိၼ်ပႅတ်ႇၵႅဝ်ႈၶႃႈၼႃႇ၊ 1 ဝၼ်းၼႆႉ ၵိၼ်ပႅတ်ႇၵႅဝ်ႈ ပႅတ်ႇၵႅဝ်ႈ ပႅတ်ႇၵႅဝ်ႈ၊ 1 ဝၼ်းၵိၼ်ၼမ်ႉပႅတ်ႇၵႅဝ်ႈၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈသြႃႇယင်းပႆႇတွပ်ႇပၼ်။ ဢေႃႈၶႃႈ တွပ်ႇပၼ်ၵွၼ်ႇၼေႃႈ၊ တွပ်ႇပၼ်ၵွၼ်ႇၶႃႈ။ ပေႃႈသြႃႇတေတွပ်ႇပၼ် မီးသွင်ၵေႃႉထၢမ်မႃး။ တွပ်ႇဢဝ်ၶႃႈ ထွမ်ႇၼႃႈ ထွမ်ႇဢဝ် တွပ်ႇဢဝ်ၶႃႈ။ 082 461 6529။ ဢၼ်ၼႆႉတေပဵၼ်ပိူဝ်းဢၼ်တိူဝ်ႉထီႇဢေႃႈ၊ ပဵၼ်ပိူဝ်းတိူဝ်ႉထီႇ။ ပေႃးၽႂ်မီး 824 ၼႆႉ တိူဝ်ႉထီႇ ၵႂႃႇထူဝ်းထီႇဢႃႈ။ ပေႃးထူဝ်းထီႇၼႆႉ တိူဝ်ႉထီႇ ၵေႃႉၼႆႉ 824 ၼႆႉ ထုၵ်ႇတိူဝ်ႉထီႇၼႃႇ။ မီးငိုၼ်းမီးၶမ်းၼမ်။ 824 မီးငိုၼ်းၼမ်၊ 82 ဢၵျၢမ်ႇယႂ်ႇ မီးငိုၼ်းၼမ်၊ 24 တၢင်းႁၵ်ႉလီ မႅတ်ႉတႃႇလီ မီးငိုၼ်းမီးၶမ်း၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 61 ပဵၼ်ၵူၼ်းၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ ပဵၼ်ၵူၼ်းမေႃၵဵပ်းငိုၼ်း မီးၸီးၵၢၼ်းလီ မီးပၵ်းပိူင်လီ၊ 61 16၊ 65 ပဵၼ်သထေး၊ 65 56 ပဵၼ်သထေး၊ 52 25 ၽူႈယိင်းႁၵ်ႉ၊ ပေႃးၵူၼ်းၸၢႆးၸႂ်ႉၼႆ ၽူႈယိင်းႁၵ်ႉ၊ 29 ႁၢင်ႈလီလိူဝ်ၵဝ်ႇ၊ 29 ၼၢၼ်းထဝ်ႈ၊ 29 ၼၢၼ်းၵႄႇ ၼၢၼ်းထဝ်ႈ။ လီတႄႉတႄႉၶႃႈ၊ လီတႄႉတႄႉၶႃႈ၊ ယိၼ်းၸူမ်းၶႃႈ။ ၵမ်းၼႆႉ တူၺ်းထႅင်ႈၵေႃႉ သၢဝ်တႆး ၼမ်ႉႁႅၼ်ၵေးသီး၊ သၢဝ်တႆး ၼမ်ႉၵေးသီးၼေႃႈ၊ သၢဝ်တႆး ၼမ်ႉႁႅၼ်ၵေးသီး၊ သၢဝ်တႆး ၼမ်ႉႁႅၼ်ၵေးသီး မီးတီႈမိူင်းလႂ်ၶႃႈၸဝ်ႈ။ သၢဝ်တႆး သၢဝ်တႆး 824၊ 824 ထႅင်ႈၵေႃႉႁႄႉ၊ 489 492။ ဢလူဝ်း ၶႅမ်ႉၵျႃႉၵျႃႉ ၶႅမ်ႉၵျႃႉၵျႃႉၶႃႈ။ 82 ပဵၼ်ၵူၼ်းမီး ဢၵျၢမ်ႇယႂ်ႇ ပဵၼ်ၵူၼ်းမီးငိုၼ်းၼမ်၊ 24၊ 824 မီးငိုၼ်းၼမ်၊ 24 တၢင်းႁၵ်ႉလီ ငိုၼ်းလီ လၵ်းလႅမ် လီႁၵ်ႉ၊ 24 ၼႆႉ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းမီးမႅတ်ႉတႃႇလီ၊ 44 ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ဢုပ်ႇလီလၢတ်ႈလီ ပဵၼ်ၵူၼ်းဢုပ်ႇၵျေႃႇလၢတ်ႈၵျေႃႇ၊ 44 ဢုပ်ႇၵျႃႉၼႃႇ။ ၵမ်းၼႆႉ တၢင်းဢုပ်ႇတၢင်းလၢတ်ႈလႆႈၵျႃႉၼႃႇ ပေႃး 44 ၼႆႉ။ 48 လႆႈသတိၼႃႇ၊ 48 လႆႈသတိ ယႃႇပေၵမ်ႉပၼ်ပိူၼ်ႈ ယႃႇပေၵမ်ႉပိူၼ်ႈၼႃႇ။ 89 မီးဢမ်းၼၢတ်ႈ မီးပႃႇရမီႇ၊ 94 49 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ၸႂ်ႉၶိူင်ႈၸႂ်ႉၾႆးၾႃႉ လီၵူႈမဵဝ်း။ ၵႂႃႇလဵၼ်ႈတီႈၶႃႈလႆႈ ၵႂႃႇလဵၼ်ႈတီႈၶႃႈလႆႈ သဵင်လင်ၼႃႇၼႆႉ။ ၵႂႃႇလဵၼ်ႈၶႃႈလႆႈၵွၼ်ႇ ၵႂႃႇလဵၼ်ႈၶႃႈ ၵႂႃႇ ၽွင်ႈပႅတ်ႈၵႂႃႇ ၵႂႃႇ သဵင်လင်ၼႃႇ။ ဢဝ်ၼႆႉၵႂႃႇၸွမ်း။ မိူဝ်ႈၼႆႉ လုၵ်ႈမီးသီႇၵေႃႉ ဢမ်ႇၵႂႃႇႁူင်းႁဵၼ်း ပဵၼ်ၶူးပႂ်ႉလုၵ်ႈဢွၼ်ႇ လုၵ်ႈဢွၼ်ႇၶဝ်ပိၵ်ႉႁူင်းႁဵၼ်းၼႃႇၶႃႈ 15 ဝၼ်း လုၵ်ႈဢွၼ်ႇဢိုတ်းႁူင်းႁဵၼ်း 15 ဝၼ်း လႆႈႁဵတ်းၵေႃႉလုၵ်ႈဢွၼ်ႇ။ မႂ်ႇသုင်ၶႃႈ မိူဝ်ႈၵႆႈတိုၵ်ႉလၢတ်ႈ မၢႆၽူင်းသၢဝ်တႆးၵေးသီးယူႇၼႆႉ တိုၵ်ႉလၢတ်ႈတေႃႇသၢဝ်ၵေးသီးယူႇၶႃႈ။ သၢဝ်တႆးၵေးသီးၼႆႉ ပဵၼ်ၵူၼ်းဢုပ်ႇလၢတ်ႈ လွင်ႈဢုပ်ႇလွင်ႈလၢတ်ႈတႄႉ ၵျႃႉၼႃႇဝႃႈ ပေႃးမီးသီႇသွင်တူဝ်ၼႆႉ။ ၵမ်းၼႆႉ 9449 ၼႆႉ ၶိူင်ႈၸႂ်ႉၾႆးၾႃႉၼႆႉ မေႃၵူႈမဵဝ်းၶႃႈ။ ပေႃးႁဝ်းၵႂႃႇသိုဝ်ႉမႃး ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ ႁဝ်းမေႃတၢင်းပိူၼ်ႈၵူႈမဵဝ်းၶႃႈၼႃႇ။ ယဝ်ႉၵေႃႈ 9229 ၼႆႉ ပဵၼ်ၵူၼ်းႁၢင်ႈလီၼႃႇ ႁၢင်ႈလီ ပဵၼ်ၵူၼ်းၼၢၼ်းထဝ်ႈၶႃႈ။ မီးထႅင်ႈဢၼ်ၶႃႈ ပေႃႈသြႃႇ တူၺ်းပၼ်ဢိတ်းၼိုင်ႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ သျႄးပၼ်လုင်းသြႃႇ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈသျႄးပၼ်ၶႃႈ။ ၶွပ်ႈၸႂ်ၵူႈၵေႃႉၶႃႈ ၶွပ်ႈၸႂ်တီႈသျႄးပၼ်ၶႃႈ ၶွပ်ႈၸႂ် ၶွပ်ႈၸႂ် သျႄးပၼ်ၼမ်ၼမ်ၼႃႇ ယိၼ်းၸူမ်းၶႃႈ။ ၸူမ်းပႃႈၸူမ်း ပေႃးတၼ်းၵဵပ်းလႆႈၶမ်းၼႂ်းလိၼ်ဢႃႈ။ 094-258-7892။ ဢေႃႈ ပိူၼ်ႈပဵၼ်သထေးလူင်လူးၼႆႉ။ 789 ၼႆႉ ပေႃးဢမ်ႇၸႂ်ႈသထေးၼႆ ဢမ်ႇသိုဝ်ႉလႆႈၶႃႈ။ တေႃႈလဵဝ်ၼႆႉ ၵႃႈၼႃႇ 1 ဝိူဝ်းၼႆႉၼႃႇ 100,000 ဝႃႈ 300,000 ဝႃႈ 500,000 ဝႃႈ ႁဝ်းၶႃႈၶဝ်ႈၵႂႃႇတူၺ်းၼႂ်းၵၢတ်ႇ ဢၼ်ပိူၼ်ႈၶၢႆ 789 ၼႆႉ 1 လၢၼ်ႉၵေႃႈမီး 1,500,000 ၵေႃႈမီး။ ဢလူဝ်း 789 ၼႆႉ ၵႃႈၼႃႇ ႁႃႉ ၵႂႃႇလဵၼ်ႈတီႈပုၼ်ႉၵၼ်။ 789 ၼႆႉ ၵႃႈၼႃႇၶႃႈ။ ပေႃးၽႂ်မီး 789 ၵေႃႈ ပွင်ႇဝႃႈပဵၼ်သထေးၶႃႈ။ လုင်းသြႃႇသိုဝ်ႉဝႆႉႁိုင်ၼႃႇဝႆႉ လုင်းသြႃႇဢမ်ႇသိုဝ်ႉၵႃႈၶႃႈ။ ဢၼ်လုင်းသြႃႇၸႂ်ႉၼႆႉ လုင်းသြႃႇၸႂ်ႉ လုင်းသြႃႇသိုဝ်ႉမႃးၸႂ်ႉၼႆႉ 36,000 ၼိုင်ႈဢၼ်ၼႆႉ 1 ဝိူဝ်း 36,000။ ဢၼ်ပဵၼ် 9159 ၼႆႉ 60,000 သိုဝ်ႉမႃး 60,000 ၵူၺ်း မိူဝ်ႈလုင်းသြႃႇသိုဝ်ႉၼႆႉ ဢမ်ႇၵႃႈ။ တေႃႈလဵဝ်ၼႆႉ ၵႃႈၼႃႇ တေႃႈလဵဝ်ၼႆႉ 150,000 600,000 လၢၼ်ႉပၢႆ ႁဵတ်းၼႆၼႃႇ။ ပိူဝ်ႇထူဝ်းၼႆႉ ၼိုင်ႈဢၼ် 600,000 ၵႃႈၼႃႇ သိုဝ်ႉၵႃႈပေႃးလႆႈၵၼ်ၼေႃႈ။ သၢဝ်တႆးၵေးသီးၼႆႉ ပိူၼ်ႈပဵၼ်သထေးၼႆႉ ပေႃးဢမ်ႇၸႂ်ႈသထေးၼႆႉ ဢမ်ႇသိုဝ်ႉလႆႈၶႃႈ 789 ၼႆႉၼႃႇ။ ဢၼ်ၼႆႉတႄႉ ယွၼ်းယိၼ်းလီၸွမ်း ယိၼ်းလီၸွမ်းၶႃႈ ပဵၼ်သထေးလူင်ဢႃႈ။ ပေႃးၸႂ်ႉ 789 ၼႆႉ ပွင်ႇဝႃႈ ၶဝ်ပဵၼ်သထေးဝႃႈ ပေႃးဢမ်ႇၸႂ်ႈသထေး ၶဝ်ဢမ်ႇၸႂ်ႉၶႃႈ။ မၼ်းၵႃႈၼႃႇၶႃႈ ၵႃႈသိုဝ်ႉပိူင်ၵႃႈ ၵႃႈၼႃႇၶႃႈ။ ပေႃးမီးသၢမ် သၢမ်ၼမ် ပေႃးမီးတူဝ်သၢမ် သွင်တူဝ်သၢမ်တူဝ်ၼႆႉ ၵူၼ်းၸၢႆးႁၢႆႉၼႃႇ ပေႃးလီၶႃႈ ပေႃႈသြႃႇၼႆႉဝႃႈ။ ၵူၼ်းၸၢႆး တူဝ်မီးသၢမ်ၼမ်ၼမ် ၶႅၼ်းလီယဝ်ႉ။ ႁႃႉ ทำงานเสร็จก่อนเนี่ย ถ่ายทอดสดอยู่ မႂ်ႇသုင်ၶႃႈ ဢူးသြႃႇ ႁႂ်ႈသြႃႇၶူးမိူင်းလီ ယူႇလီ ဢႃႇယုယိုၼ်းယၢဝ်း။ သႃႇထုၶႃႈ သႃႇထုၶႃႈ သႃႇထု သႃႇထု။ မဵတ်ႉတႃႇတြႃး ယိုၼ်ႈပၼ်မႃး ႁဝ်းႁႃးႁပ်ႉၸူမ်းဢဝ် ဢၼ်ဝႃႈၼၼ်ႉ ၸဝ်ႈသုၶမ်းဝႃႈၼၼ်ႉ။ สวัสดี สวัสดีครับ อาจารย์ เมืองกึ๋ง မႂ်ႇသုင်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇၶႃႈ မႂ်ႇသုင်ၶႃႈ။ ၵူၼ်းသိၼ်ထမ်း 4264 ဢေႃႈၶႃႈ လီတႄႉတႄႉၶႃႈၼေႃႈ။ 061-9191325 မၼ်းမီး 13 ၶႃႈ။ ဢေႃႈ 13 ၼႆႉ ပိူၼ်ႈၸႂ်ႉၶႃႈ။ 086-466-1383 ဢၼ်ၼႆႉၵေႃႈ မီး 13 ၶႃႈ ပိူၼ်ႈၸႂ်ႉၶႃႈ 13။ 094-610-4959 ဢၼ်မီး 104 ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။ ၶိုၼ်းသိုပ်ႇမႃးၵႆႉၶႃႈ။ သိုပ်ႇသၢၼ်လၢႆးၵၢၼ်ၼႃႇၶႃႈ။ ၶိုၼ်းသိုပ်ႇသၢၼ် မိူဝ်ႈၵႆႈၼႆႉ သၢၼ်တေႃႇၶႃႈ သၢၼ်တေႃႇ။ မိူဝ်ႈၵႆႈၼႆႉ ႁွတ်ႈယူႇတူဝ် 33 ၶႃႈၼေႃႈ။ 33 ႁႅင်းယႂ်ႇၶႃႈ။ ပေႃး 33 ၼႆႉ ႁႅင်းတူဝ်ႁႅင်းၶိင်းယႂ်ႇၼႃႇၶႃႈ။ ၵူၼ်းၸၢႆးၼႆႉ လူဝ်ႇမီး 33 ၶႃႈ။ ပေႃးမီး 33 ၼႆႉ ႁႅင်းယႂ်ႇၶႃႈ ႁႅင်းယႂ်ႇၼႃႇၶႃႈ။ ၵမ်းၼႆႉ 34 သၢမ်သီႇၼႆႉ လူဝ်ႇၵိၼ်ၼမ်ႉၼမ်ၼမ်ၶႃႈၼေႃႈ ၵွပ်ႈပိူဝ်ႈဝႃႈ လူမ်းမႆႈၼမ်။ ပေႃးမီးသၢမ်သီႇယဝ်ႉၵေႃႈ သၢမ်ႁႃႈၼႃႇ။ ပေႃးသၢမ်ႁႃႈတႄႉ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးဢမ်းၼၢတ်ႈပႃႇရမီႇ ပဵၼ်ၵူၼ်းပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈ ၸိူင်ႉၼႆၶႃႈ။ သၢမ်ႁႃႈ သၢမ်ႁႃႈၼႆႉ မီးဢမ်းၼၢတ်ႈ လၢတ်ႈသင်ၵေႃႈပိူၼ်ႈထွမ်ႇ လၢတ်ႈသင်ၵေႃႈပိူၼ်ႈယုမ်ႇ လၢတ်ႈသင်ၵေႃႈပိူၼ်ႈဢဝ်ၵႂၢမ်းၶႃႈ လၢတ်ႈသင်ၵေႃႈပိူၼ်ႈႁဵတ်းၸွမ်းၶႃႈၼေႃႈ။ သၢမ်ႁႃႈ ၵမ်းၼႆႉ သၢမ်ႁူၵ်းၼႃႇ သၢမ်ႁူၵ်း ႁူၵ်းသၢမ် ဢၼ်ၼၼ်ႉတႄႉ မဵတ်ႉတႃႇလီၶႃႈ မဵတ်ႉတႃႇလီ မဵတ်ႉတႃႇလီ ဢၸုၼ်းလီ။ ပေႃးၽႂ်ဢမ်ႇမီးၽူဝ် ပေႃးၶႂ်ႈလႆႈၽူဝ်ဝႆးဝႆး သိုဝ်ႉမၢႆၽူင်း 36 သႂ်ႇ လႆႈၽူဝ်ၵမ်းလဵဝ်ၶႃႈၼႃႇ လႆႈၽူဝ်ၵမ်းလဵဝ်။ ပေႃးဝႃႈ ၵူၼ်းၸၢႆးၶႂ်ႈလႆႈမေး ႁဵတ်းႁိုဝ်ၵေႃႈဢမ်ႇလႆႈ ဢုပ်ႇႁႂ်ႈၵေႃႈပိူၼ်ႈၽွမ်ႉ ဢုပ်ႇမႃးႁိုင်ဢမ်ႇလႆႈ ၶႂ်ႈလႆႈမေးၼႃႇဝႃႈ ၵႂႃႇသိုဝ်ႉ 6336 သႂ်ႇၶႃႈ လႆႈၵမ်းလဵဝ်ၶႃႈၼႃႇ လႆႈၵမ်းလဵဝ်။ 36 63 ၶႃႈၼႃႇ 36 63 ၵႂႃႇသိုဝ်ႉသႂ်ႇၼႆႉ မဵတ်ႉတႃႇလီတႄႉတႄႉၶႃႈ။ မဵတ်ႉတႃႇၵေႃႈလီ ငိုၼ်းၵေႃႈမီး မီးငိုၼ်း မီးမဵတ်ႉတႃႇ မီးတၢင်းၵျေႃႇသိူဝ်းၸႂ် ထွမ်ႇလီလီၶႃႈၼေႃႈ။ မီးငိုၼ်း မီးမဵတ်ႉတႃႇ မီးတၢင်းၵျေႃႇၸႂ်သိူဝ်းၸႂ်ၶႃႈ ၶႅမ်ႉၼႃႇ။ ပေႃးၽႂ်ၵေႃႈၶႂ်ႈလႆႈ 6336 ၼႆႉ 6336 ၽႂ်ၶႂ်ႈလႆႈၵေႃႈ ဢမ်ႇၸႂ်ႈ 6336 ၼႆႉ ၽႂ်ၶႂ်ႈလႆႈမေး ၽႂ်ၶႂ်ႈလႆႈၽူဝ်ၵေႃႈ သိုဝ်ႉၵမ်းလဵဝ်။ ၽႂ်ၶႂ်ႈမီးငိုၼ်း ၽႂ်ၶႂ်ႈမီးတၢင်းၵျေႃႇသိူဝ်းၵေႃႈ သိုဝ်ႉၵမ်းလဵဝ်။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ 36 63 ၼႆႉၼႃႇ 36 63 ပေႃးၶႂ်ႈၵႂႃႇတၢင်ႇမိူင်းၼႃႇ ၶႂ်ႈၵႂႃႇမိူင်းၵျႃႇပၢၼ်ႇ ၶႂ်ႈၵႂႃႇမိူင်းဢမေႇရိၵၢၼ်ႇ ၶႂ်ႈၵႂႃႇမိူင်းၼၼ်ႉမိူင်းၼႆႉၼႆႉ ပေႃးၶႂ်ႈၵႂႃႇတၢင်ႇဝၢၼ်ႈတၢင်ႇမိူင်း သိုဝ်ႉ 36 ၼႃႇ။ ပေႃးသႂ်ႇ 36 တႄႉ လႆႈၵႂႃႇလႄႇတၢင်ႇဝၢၼ်ႈတၢင်ႇမိူင်း လႆႈၵႂႃႇ လႆႈမီးၵေႃႉႁၵ်ႉတၢင်ႇဝၢၼ်ႈတၢင်ႇမိူင်း ႁဵတ်းၼႆၶႃႈၼေႃႈ။ ပေႃးၶႂ်ႈလၢတ်ႈဢင်းၵိတ်ႉပီႇ ပေႃးၶႂ်ႈလၢတ်ႈၵႂၢမ်းၶႄႇပီႇ လၢတ်ႈၵႂၢမ်းဢင်းၵိတ်ႉပီႇ ပေႃးၶႂ်ႈလၢတ်ႈၵႂၢမ်းပိူၼ်ႈပီႇသမ်ႉ လူဝ်ႇလႆႈမီး 9449 ၶႃႈ 9449 ၶႃႈၼေႃႈ လၢတ်ႈၵႂၢမ်းပိူၼ်ႈပီႇၶႃႈ။ လၢတ်ႈၵႂၢမ်းပိူၼ်ႈပီႇၶႃႈ။ ၵမ်းၼႆႉ 36 63 ယဝ်ႉၵေႃႈ တူၺ်းပၼ်ၵွၼ်ႇၶႃႈ တူၺ်းပၼ်ဢိတ်းၼိုင်ႈၶႃႈ ၶႃႈ တူၺ်းပၼ်ၼေႃႈၶႃႈ တူၺ်းပၼ်ၼေႃႈၶႃႈ တူၺ်းပၼ်ၵမ်းၶႃႈၼေႃႈ တူၺ်းပၼ်ဢၼ်ပိူၼ်ႈထၢမ်မႃးၵွၼ်ႇ။ ဢၼ်ပီႈၼွင်ႉထၢမ်မႃးၵွၼ်ႇၼႃႈ တူၺ်းပၼ်ၵွၼ်ႇၶႃႈ။ တႆးၵေႃႉထၢမ်မႃးဝႃႈႁိုဝ်ၶႃႈ တူၺ်းပၼ်ဢိတ်းၼိုင်ႈၶႃႈ တူၺ်းပၼ်မၢႆၽူင်းဢိတ်းၼိုင်ႈၶႃႈ။ 081 417 5149။ မၼ်းမီး 81 ၶႃႈဢေႃႈ။ ပေႃးမီး 81 ၼႆ ပဵၼ်ၸႂ်ႈၶႃႈ။ 062 ပုၼ်ႉ ၵႃႈၶွင်ပီႈဢၢတ်ႇၼႆႉ လဵၼ်ႈထူဝ်းရသပ်း ၵႃႈလဵၼ်ႈၵႃႈပုၼ်ႉ သဵင်လင်ၼႃႇ ၵႃႈလဵၼ်ႈ ၼင်ႈၼႆႉၵႆၼၼ်ႉၼႃႇ ၼင်ႈၼႆႉၵႆ။ 062 747 5949။ ဢေႃႈၶႃႈ လႆႈၶႃႈ ၸႂ်ႉလႆႈယူႇၼႃႇ ၸႂ်ႉလႆႈၶႃႈ ၸႂ်ႉလႆႈယူႇၶႃႈဢေႃႈ။ ၵႃႈၼင်ႈတီႈၵႆပုၼ်ႉ။ 062 09 02 372။ ဢၼ်ၼႆႉမၼ်းမီး 09 ၵေႃႈဢမ်ႇလီ 02 ၵေႃႈဢမ်ႇလီ 37 ၵေႃႈဢမ်ႇလီ ႁႃမႂ်ႇၶႃႈ။ 061 751 00 11016 ၶႃႈ။ ၵေႃႉယူႇၵႆ ယူႇၵႆၵေႃႈ ယင်းတိုၵ်ႉပဵၼ်တႆးၶႃႈ။ ယူႇၵႆၵေႃႈ ယင်းတိုၵ်ႉပဵၼ်တႆး။ ႁႃမၢႆၽူင်းမႂ်ႇႁႂ်ႈၼႃႇ။ လီၶႃႈ လီ ႁႃမႂ်ႇၶႃႈ။ မၼ်းၸိူင်ႉႁိုဝ် မၼ်းလူဝ်ႇလႆႈႁႃ ဢၼ်မီးငိုၼ်းၶႃႈ။ ယဝ်ႉၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ဢၼ်ၼႆႉ သုၼ်ၼမ်ၼႃႇ သုၼ်ပိူၼ်ႈႁႂ်ႈမီးတူဝ်လဵဝ်ၵူၺ်း။ 092 659 546 ဢၼ်ၼႆႉ ၶႅမ်ႉၼႃႇၶႃႈ ၶႅမ်ႉတႄႉတႄႉ။ 094868 ၵဝ်သေႃးၽီၼိုင်ႈႁွင်ႈ ၵဝ်သေႃး 0948688969 ဢၼ်ၼႆႉ လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ 0982878946 ၶႃႈ။ ဢူဝ်ႈ ဢၼ်ၼႆႉ လီတႄႉတႄႉ လီတႄႉတႄႉၶႃႈ။ သႃႇထု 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 ပႃႇသႃႇ ယိၼ်းၸူမ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ဢသၢၵ်ႈယိုၼ်းယၢဝ်းသေၵမ်းၶႃႈ။ မိူၼ်ၵၼ်ၶႃႈ မႂ်ႇသုင်ၶႃႈ ၶွပ်ႈၶုၼ်ၶႃႈ ၶွပ်ႈၸႂ်ၶႃႈ။ ၸူမ်းတႄႉတႄႉၶႃႈ ၸူမ်းတႄႉတႄႉၶႃႈ ယိၼ်းၸူမ်းၶႃႈ။ 0881528867 18 တင်း 67 ပိူၼ်ႈၸႂ်ႉၶႃႈ ႁႃမႂ်ႇၼႃႇ။ 0657707388 07 ပိူၼ်ႈၸႂ်ႉၶႃႈ 7007 ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈၼႃႇ။ တၢင်းႁၵ်ႉသထေးလူင် ၼႂ်းဝၼ်းၼႆႉ တၢင်းႁၵ်ႉ တၢင်းႁၵ်ႉသထေးလူင် 0657707388 တၢင်းႁၵ်ႉသထေးလူင်။ ပႅၵ်ႇၵမ်းပဵၼ်ၸိုဝ်ႈၼႃႇ ပေႃးပူၼ်ႉလၢႆးၵၢၼ်ၼေႃႈ ၵေႃႈပဵၼ်ၸိုဝ်ႈၼႃႇ။ တႅမ်ႈမိူၼ်ၸိူင်ႉလုင်းသႅင်ဝႃႈ တၢင်းႁၵ်ႉသထေးလူင်ၼႆၼႃႇ တၢင်းႁၵ်ႉသထေးလူင် ဝႃႈၼႆၼႃႇ ၶိုၼ်းလႅၵ်ႈၸိုဝ်ႈၼႃႇ။ ၸဝ်ႈၾႃႉႁဝ်း ၸဝ်ႈၾႃႉလၢႆးၶႃႈၼႆႉ မိူဝ်ႈႁဝ်းၶႃႈပဵၼ်လွၼ်ႉၼႆႉ ႁဝ်းၶႃႈၵိူတ်ႇလၢႆးၶႃႈ မိူဝ်ႈႁဝ်းၶႃႈပဵၼ်လွၼ်ႉၼႆႉ မိူဝ်ႈယူႇတီႈပေႃႈထဝ်ႈမႄႈထဝ်ႈႁဝ်းၼႆႉ ပိူၼ်ႈပၼ်လၢတ်ႈၵႂၢမ်း ၽၢၼ်ၽၢၼ်ၵွတ်ႇၵွတ်ႇၼႆႉ ပိူၼ်ႈပၼ်လၢတ်ႈၶႃႈ။ ပေႃးလၢတ်ႈၼႆ ပိူၼ်ႈဢဝ်မၢၵ်ႇၽိတ်ႉထုပ်ႉသူပ်းၶႃႈၼႃႇ ပိူၼ်ႈပၼ်လၢတ်ႈလႃးလႃး ပိူၼ်ႈသင်ႇမႃးၶႃႈဝႃႈၼႃႇ ပေႃႈထဝ်ႈၼႆႉ ႁဵတ်းၵၢၼ်ၼႂ်းဝၢင်းႁေႃ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပိူၼ်ႈလီလၢတ်ႈၶႃႈ ၵွတ်ႇၵွတ်ႇၽၢၼ်ၽၢၼ်ၼႆႉ ပေႃးႁဝ်းလၢတ်ႈသင်ၵေႃႈ ပဵၼ်ၸိူင်ႉၼၼ်ၶႃႈ။ တႄႉတေႃႈ ၵူၼ်းႁွင်ႉၵႂၢမ်းၼႆႉ ၶဝ်ၽၢၼ်ၵူႈၵေႃႉ ပေႃးဝႃႈ ၶဝ်ဝႃႈ ၵူၼ်းၽၢၼ်သင်လႄႈ ၵူၼ်းၽၢၼ်သင်လႄႈၼႆ ၶဝ်ၵႆႉႁွင်ႉၸိူင်ႉၼၼ်ၼႃႇ ၶဝ်ၽၢၼ်ၼႆႉ ၶဝ်ဝႃႈ ၵူၼ်းသထေးလူင်ၼႆ ၶဝ်ဝႃႈလူး ပေႃးဝႃႈ သထေးလူင်ၼႆႉ ပဵၼ်ၵူၼ်းမီး ၵူၼ်းႁွင်ႉၵႂၢမ်းၼႆႉ ၶဝ်ႁွင်ႉႁႃၽၢၼ်ၶဝ်ဢႃႈ။ ၵူၼ်းပၢၼ်မႂ်ႇၵေႃႈ မႃးဢဝ်ပီႈၵူၼ်းၽၢၼ်ၼႆၼၼ်ႉၼႃႇ ႁွင်ႉႁႃတၢင်းၽၢၼ် မၼ်းၽၢၼ်တႄႉတႄႉ။ ပေႃးႁွင်ႉႁၢင်ႈဢၼ်လႂ်ၼၼ်ႉၼႃႇ ပေႃးလၢတ်ႈသင်ၵေႃႈလႆႈၼၼ်ႉ ဢၼ်ၼႆႉပဵၼ်ထၢတ်ႈ ပိူၼ်ႈႁွင်ႉၽလင်းငၢၼ်း။ ၵူၼ်းႁဝ်းၼႆႉ မိူၼ်ၸိူင်ႉသၼ်လႅၵ်ႈၼၼ်ႉၼႃႇ မိူၼ်ၸိူင်ႉသၼ်လႅၵ်ႈ ပေႃးႁွင်ႉသင်ၵေႃႈလႆႈၸိူင်ႉၼၼ်ၼႃႇ ပေႃးယွၼ်းသူးၵေႃႈလႆႈၸိူင်ႉၼၼ်ၼႃႇ ပေႃးၶႂ်ႈလႆႈႁႅင်း လၢတ်ႈၸိူင်ႉႁိုဝ်ပဵၼ်ၸိူင်ႉၼၼ် လၢတ်ႈၸိူင်ႉႁိုဝ်ပဵၼ်ၸိူင်ႉၼၼ် ၵႆႉၵႆႉလၢတ်ႈၸိူင်ႉႁိုဝ်ၵေႃႈလႆႈၸိူင်ႉၼၼ်ၼႃႇ ၵႆႉၵႆႉသူးတွင်းၸိူင်ႉႁိုဝ်ၵေႃႈၺႃးၸိူင်ႉၼၼ်ၼႃႇ။ ပေႃးႁဝ်းလၢတ်ႈၸိူင်ႉႁိုဝ်ၵေႃႈပဵၼ်ၸိူင်ႉၼၼ်ၶႃႈၼႃႇ။ လၢတ်ႈတွင်းလီလီ ယႃႇပေလၢတ်ႈၽၢၼ်ၽၢၼ်ၵွတ်ႇၵွတ်ႇ ယႃႇပေလၢတ်ႈလႃးလႃးၼႃႇ။ ပေႃးဝႃႈၽီၼႆႉႁၢႆႉၼႃႇ ၼႆၽီႁၢမ်းတႄႉ ပေႃးဝႃႈၽီၼႆႉလီၼႃႇ ၼႆၵေႃႈၽီၵေႃႈမၼ်းပဵၼ်လီ မၼ်းႁႅင်းႁဝ်းၼႃႇ။ ႁဝ်းလၢတ်ႈတွင်းလီ လႅၵ်ႈၸိုဝ်ႈၼႃႇ။ မၢဝ်ႇတႆးတၢင်ႉယၢၼ်း 0947645061 67 ပိူၼ်ႈၸႂ်ႉၶႃႈ။ ပီႈမၢဝ်ႇတၢင်ႉယၢၼ်း 67 ပိူၼ်ႈၸႂ်ႉၵႂႃႇႁႃမႂ်ႇႁႄ ႁႃမႂ်ႇႁႄ ႁႃမႂ်ႇႁႄၶႃႈ။ ယွၼ်းသူးႁႂ်ႈသူၸဝ်ႈပဵၼ်သထေးလူင်ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈသူၸဝ်ႈမီးငိုၼ်းမီးၶမ်း ၵိၼ်သဵင်ႈလူမ်သဵင်ႈၼႃႇ။ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈလႆႈပဵၼ်ၸဝ်ႈၶွင်လၢၼ်ႉငိုၼ်းလၢၼ်ႉၶမ်း မိူၼ်ၼင်ႇၶႄႇၼၼ်ႉၼႃႇ။ ၸႂ်ႉဢၼ်ၵႄႈၵႄႈဢႃႈ တူဝ်ၼပ်ႉၼႆႉ ယႃႇပေၸႂ်ႉ ဢၼ်တီႈဢမ်ႇလီ ယႃႇပေၸႂ်ႉၼႃႇ။ မႃးသိုဝ်ႉတီႈလုင်းသြႃႇၼႆႉ ပေႃးၵႂႃႇသိုဝ်ႉတၢင်ႇတီႈဢမ်ႇလႆႈ တီႈၼႆႈၶၢႆၼႃႇ။ ဢမ်ႇၵႃး ၼိုင်ႈဢၼ် 2000 ၵူၺ်း 2000 ငိုၼ်းထႆးၼႃႇ။ ဢမ်ႇၵႃး မႃးသိုဝ်ႉတီႈၼႆႈလႄႈ ပေႃးသူၸဝ်ႈမေႃႁႃ ႁႃတၢင်ႇတီႈႁႃဢမ်ႇလႆႈၶႃႈ မၼ်းမီးၶႃႈ ဢၼ်လီၼႆၵေႃႈ မႃးသိုဝ်ႉၵႃႈၼႆႈၼႃႇ။ ပေႃးယူႇၵုင်းထဵပ်ႈ ႁဝ်းၵေႃႈသူင်ႇပၼ်၊ ယူႇသုၼ်ပရီး ႁဝ်းၵေႃႈသူင်ႇပၼ်၊ ယူႇရယွင်း ႁဝ်းၵေႃႈသူင်ႇပၼ်ၼႃႇ၊ သူင်ႇပၼ်လႆႈၵူႈတီႈ ၼႂ်းမိူင်းထႆးၼႆႉၼႃႇ။ ပေႃႈမႄႈပီႈၼွင်ႉၶဝ် ၸႂ်ႉမၢႆၾူၼ်းဢၼ်လီၼႃႇ၊ ၵူၼ်းသိၼ်ၵူၼ်းထမ်းၼႃႇ။ 0629780578 ဢၼ်ၼႆႉ ၼႂ်းၵၢင်မီး 08 ပဵၼ်ယေႃးၵႃႇၶႃႈ။ ၵူၼ်းသိၼ်ၵူၼ်းထမ်း ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ ပိူၼ်ႈၸႂ်ႉၶႃႈ ၸိူင်ႉၼႆၼႆႉ။ သၢဝ်တႆး 991929842 ဢၼ်ၼႆႉ ၸႂ်ႉလႆႈၶႃႈ။ ၵူၼ်းသိၼ်ၵူၼ်းထမ်း မႃးထႅင်ႈၵမ်းဢႃႈ ၵူၼ်းသိၼ်ၵူၼ်းထမ်း ဢဝ်ၼႆႉပႅတ်ႈႁႂ်ႈၼႃႇ ယႃႇပေၸႂ်ႉ ဢမ်ႇလီ။ ၵူၼ်းသိၼ်ၵူၼ်းထမ်းၶႃႈ ၵႂႃႇလႅၵ်ႈဝိူဝ်းႁႂ်ႈၼႃႇ ဢမ်ႇလီၶႃႈၼႃႇ ဝိူဝ်းသူၼႆႉ ဢမ်ႇလီၶႃႈ။ ၵမ်းၼႆႉ ၼိၼ်းသိၼ်ၸၼ် ၼႆဝႃႈ ၼိၼ်းသိၼ်ၸၼ် 991736753 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 73 ယႃႇပေသိုဝ်ႉ ပိူၼ်ႈဢဝ် 7337 ပိူၼ်ႈဢဝ် 6776 ၵေႃႈ ပိူၼ်ႈဢဝ်ၶႃႈၼႃႇ။ 3773 ၵေႃႈ မီးၽေးၶႃႈ၊ 6776 ၵေႃႈ မီးၽေးၶႃႈ ဢမ်ႇလီၶႃႈ ႁႃမႂ်ႇၼႃႇ။ မိူဝ်ႈၵႆႈလၢတ်ႈၵႂႃႇထိုင်တူဝ်သၢမ်ဢႃႉၼေႃႈ၊ 36 ယဝ်ႉၵႂႃႇ 36 ၼႆႉ တၢင်းႁၵ်ႉၵေႃႈလီ မီးငိုၼ်းမီးၶမ်း ပေႃးၵူၼ်းဢမ်ႇမီးၽူဝ်ၵေႃႈလႆႈၽူဝ် ၵူၼ်းဢမ်ႇမီးမေးၵေႃႈလႆႈမေးၶႃႈ။ ပေႃးမီး 36၊ 36 63 ၼႆႉမိူၼ်ၵၼ်ၼႃႇ။ ၵမ်းၼႆႉႁၢမ်ႈ 37 73၊ 37 73 ၼႆႉ ပေႃးၽႂ်ၸႂ်ႉၼႆႉ ဢမ်ႇလီၶႃႈ။ တုၵ်ႉၶတူဝ် တုၵ်ႉၶၸႂ် တူဝ်တုၵ်ႉၶ ၸႂ်တုၵ်ႉၶ။ 37 73 ၼႆႉ သမ်ႉမီးၽေးထႅင်ႈၼႃႇ မီးၽေးထႅင်ႈ။ ၵမ်းၼႆႉ 38 83 ဢၼ်ၼႆႉသမ်ႉပဵၼ်ၵူၼ်းၸႂ်ဝႆး တိၼ်ဝႆး မိုဝ်းဝႆး ၵူၺ်းၵႃႈ ပၢႆးဝူၼ်ႉလႅတ်းၼႃႇ ပၢႆးဝူၼ်ႉလႅတ်း ပဵၼ်ၵူၼ်းမီးႁႅင်းတူဝ်ႁႅင်းၶိင်း ၼႆၵေႃႈလႆႈယူႇ။ ၼႂ်းဢၼ်လီၵေႃႈမီး ဢၼ်ႁၢႆႉၵေႃႈမီး။ ၵမ်းၼႆႉ 39 ၼႃႇ 39 ၼႆႉ ၶႂ်ႈဝႃႈလူဝ်ႇၵူႈၵေႃႉ 39 ၼႆႉ။ 39 ၼႆႉ မၼ်းပၼ်ပွၵ်ႈထီႇၶႃႈ 39 ၼႆႉ။ ပေႃးၽႂ်မီး 9399 ႁႂ်ႈၼႆၼႆႉ ပွၵ်ႈထီႇၶႃႈ။ ၵေႃႈၸိူင်ႉၼၼ် ၽႂ်ၵေႃႈၶႂ်ႈလႆႈ 939 ၼႆႉၼေႃႈ။ 39 93 ၼႆႉ ပွင်ႇဝႃႈပွၵ်ႈထီႇၶႃႈ ႁဵတ်းသင်ၵေႃႈပေႉပိူၼ်ႈၼႃႇ ပွၵ်ႈထီႇၼၼ်ႉၼႃႇ။ ၵႂၢမ်းတႆးႁဝ်းလႆႈပွၵ်ႈထီႇ ထူဝ်းထီႇၵေႃႈပွၵ်ႈထီႇၼၼ်ႉၼႃႇၼေႃႈ။ 39 ၵေႃႈၶိုဝ်း 39 ၵေႃႈ 40 ၼေႃႈ။ မိူဝ်ႈၵႆႈႁဝ်းလၢတ်ႈတူဝ်ၼိုင်ႈယဝ်ႉ တူဝ်သွင် တူဝ်သွင်ႁဝ်းၵေႃႈ ႁဝ်းၶႃႈမႃးဝႆးၼၼ်ႉၼႆႉ ၵႂႃႇလူဝ်ႇၵႂႃႇၶိုၼ်းတူဝ်သၢမ် တူဝ်သွင် တူဝ်သွင်။ ၵမ်းၼႆႉ မိူဝ်ႈၵႆႈၼႆႉ တိုၵ်ႉလၢတ်ႈ 22 လႄႈၼႃႇ 22 လႆႈယဝ်ႉဢႃႉ 22 လႆႈပဵၼ်ၽူႈယိင်း။ 23 ၼႃႇ 23 ၼႆႉ မဵတ်ႉတႃႇလီ ဢၸုၼ်းလီ။ ပေႃးပဵၼ်မၢဝ်ႇ ဢသၢၵ်ႈ 17 18၊ ပေႃးပဵၼ်သၢဝ် ဢသၢၵ်ႈ 17 18 ၼႃႇ ၸႂ်ႉ 23 32 ၼႆႉ ဢလူဝ်း မဵတ်ႉတႃႇလီထူၼ်ႈဢႃႉ။ ၸူႉၼႆႉသမ်ႉ ပေႃးႁွပ်ႈတူဝ်ၶႃႈ။ ၸူႉၼႆႉ ၼမ်ၼႃႇ ပေႃးႁွပ်ႈတူဝ် လႆႈလိူၵ်ႈဢဝ်ဢႃႉ။ ၼမ်ႇပၢတ်ႈၼမ်ၼႃႇ ပေႃးပဵၼ် 10 ၶႃႈယဝ်ႉၼႃႇ။ ပေႃးပဵၼ်သၢဝ် ဢသၢၵ်ႈ 17 18၊ ပေႃးပဵၼ်မၢဝ်ႇ ဢသၢၵ်ႈ 17 18 သိုဝ်ႉမၢႆၽူင်း 23 32 မႃးသႂ်ႇလႆႈ။ ဢလူဝ်းဢိူၺ်း တၢင်းႁၵ်ႉမဵတ်ႉတႃႇၼႆႉၼႃႇ မိူၼ်ၸိူင်ႉမွၵ်ႇၵီႈ မီးၽိုင်ႈမႃးတွမ်ၼၼ်ႉၼႃႇ၊ မွၵ်ႇၵီႈႁေ မီးၵႃႇပိူဝ်ႇမႃးတွမ်ၼၼ်ႉၼႃႇ။ ဢၸုၼ်းလီ မဵတ်ႉတႃႇလီၼႃႇ လုၵ်ႈဢွၼ်ႇတိုၵ်ႉၶိုၼ်ႈ သၢဝ်ႁၢႆး မၢဝ်ႇႁၢႆး ၶဝ်ၸိူဝ်းၼႆႉ ၸႂ်ႉ 32 23 ၼႃႇ လႆႈၽူဝ်ၵူႈၵေႃႉ လႆႈမေးၵူႈၵေႃႉၼႃႇ။ 23 ဢဝ်ၵမ်းၼႆႉ 24၊ 24 ၼႆႉ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ လၵ်းၵေႃႈလၵ်းလႅမ် လီၵေႃႈလီႁၵ်ႉ။ 24 ၼႆႉ မီးလွင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မီးသီႇယဵၼ်ႇငႄႈ သၢမ်မဵဝ်း။ ပေႃးၽႂ်ၸႂ်ႉ 24 42 ၼႆႉၼႃႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ႁဵတ်းသင်ပဵၼ်လႆႈသၢမ်မဵဝ်းၼႆႉ တူဝ်ၼိုင်ႈၼႆႉ ပဵၼ်တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တူဝ်သွင်ၼႆႉ။ ၵမ်းၼႆႉ တူဝ်သီႇၼႆႉ ပွင်ႇဝႃႈ မေႃလၢတ်ႈမေႃၸႃၼႃႇ ၵႂႃႇမႃးပဵၼ် တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လီႁၵ်ႉတႄႉတႄႉ။ 24 ၼႆႉ လီလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ 24 42။ ၵမ်းၼႆႉ 24 ၵေႃႈ 25၊ 25 ၼႆႉ မႄႈယိင်းႁၵ်ႉၼႃႇ ၵူၼ်းၸၢႆးလူဝ်ႇမီးၵူႈၵေႃႉၼႃႇ။ ပေႃးၽႂ်မီး 25 ၼႆႉ မႄႈယိင်းႁၵ်ႉ။ 26 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 26 ၼႆႉ ၵႃႉၶၢႆလီ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ်။ လၢတ်ႈၼမ်ၵေႃႈ ၶေႃးႁႅင်ႈ ၵိၼ်ၼမ်ႉပႆၵွၼ်ႇၼေႃႈ။ ပႅပ်ႉၼိုင်ႈၶႃႈ။ မႄႈပီႈၼွင်ႉၶဝ်ၶႃႈၼေႃႈ ပေႃးၸႂ်ႉမၢႆၽူင်းဢၼ်လီလီၼႆၵေႃႈ တေမီးငိုၼ်းၼမ်ၶႃႈ။ ပေႃးမၼ်းလီၼႆၵေႃႈ ယႃႇပေၸႂ်ႉၶႃႈ။ သုတ်းတီႈဝႃႈမၼ်းလီၵေႃႈ ယႃႇပေၸႂ်ႉၼႃႇ။ ပေႃးပဵၼ်မႃးၼႆ မၼ်းၵိုင်ႇတၢင်း မၼ်းၵိုင်ႇၵႃႈယၢင်ၶႃႈ။ မၼ်းၵိုင်ႇၵႃႈယၢင်ၶႃႈ ပေႃးပဵၼ်မႃး ယႃႇပေၸႂ်ႉဢၼ်တီႈဢမ်ႇလီၼႃႇ။ လိူၵ်ႈၸႂ်ႉဢၼ်လီၶႃႈ။ ၵေႃႈ 25 ယဝ်ႉၵေႃႈ 26 ၶႃႈ။ 26 ၼႆႉ လွင်ႈၵႃႉလွင်ႈၶၢႆလီၶႃႈ။ တၢင်းၵႃႉတၢင်းၶၢႆလီ လၢတ်ႈသင်ၵေႃႈ လႆႈငိုၼ်းလႆႈၶမ်းၶႃႈ။ 26၊ 62 ၶႃႈၼႃႇ။ ပေႃးႁဝ်းပဵၼ်ပေႃႈၵႃႉမႄႈၵႃႉ ႁဝ်းၵေႃႈလူဝ်ႇမီး 26၊ 62 ၶႃႈ။ ၵမ်ႈၼမ်ပဵၼ်တႃႇၵူၼ်းယိင်းၶႃႈ ပဵၼ် 2 ၶႃႈလူးၼေႃႈ။ ၵမ်းၼႆႉ 27၊ 72 ဢၼ်ၼႆႉ ၽႂ်မီးၵေႃႈ ၽၢၼ်ငိုၼ်းၶႃႈ။ ၽၢၼ်ငိုၼ်း ငိုၼ်းၼႆႉ မီးလႆႈပွၵ်ႈ မိူၼ်ၼင်ႇႁဵတ်းၽဵင်ႇၺႃးၵိူဝ်ၶႃႈ။ 27၊ 72 ၼႆႉ ၽၢၼ်ငိုၼ်းၶႃႈၼေႃႈ။ ၵမ်းၼႆႉ 28၊ 82 ၼႆႉ ပဵၼ်ၵူၼ်းမီးငိုၼ်းၼမ်ၶႃႈ။ 28၊ 82 ပဵၼ်ၵူၼ်းမီးငိုၼ်းၼမ်ၶႃႈ။ သင်ၸၢင်ႈထုၵ်ႇဢၢၼ်းလိူၵ်ႈသူ ၵၼ်ႇတေႃးၶႃႈ မႂ်ႇသုင်ၶႃႈ။ ၵၼ်ႇတေႃးၶႃႈ မႂ်ႇသုင်ၶႃႈ။ သင်ၸၢင်ႈထုၵ်ႇဢၢၼ်းလိူၵ်ႈသူ မႂ်ႇသုင်ၶႃႈ။ ၵမ်းၼႆႉသမ်ႉ ပေႃး 28 ၼႆႉ မီးငိုၼ်းၼမ်ၶႃႈၼေႃႈ။ 28 မီးငိုၼ်းၼမ် 28 ၼႆႉ မီးငိုၼ်းၼမ် ႁေၵေႃႈ ဢၵျၢမ်ႇယႂ်ႇၶႃႈ ဢၵျၢမ်ႇယႂ်ႇ။ ၵမ်းၼႆႉသမ်ႉ 29 ၶႃႈ။ 29 ၼႆႉ ႁၢင်ႈလီ 29 ၼႆႉ ႁၢင်ႈလီလိူဝ်ၵဝ်ႇ ၼၢၼ်းထဝ်ႈၶႃႈ။ ပေႃးမီး 29 ၼႆႉ ၼၢၼ်းထဝ်ႈ 29 ၼႆႉ ၼၢၼ်းထဝ်ႈ။ ၵမ်းၼႆႉ 22၊ 23၊ 24၊ 25၊ 26၊ 27၊ 28၊ 29 ၸႂ်ႈၶႃႈ တူဝ် 2။ ၵမ်းၼႆႉ တူဝ် 3 33 31 ၶႃႈၼေႃႈ။ 31၊ 31 ၼႆႉ မီးၽေး 31 ၼႆႉ မီးၽေး တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၶႃႈ။ 31၊ 13 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ဢမ်ႇမီးလၢပ်ႈၼေႃႈ။ 31၊ 13 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈၶႃႈ ဢမ်ႇမီးလၢပ်ႈ။ ဢၼ်ၼႆႉ 31၊ 13 ၶႃႈ။ ၵမ်းၼႆႉ 32၊ 23 တၢင်းႁၵ်ႉလီ မဵတ်ႉတႃႇလီ ဢၸုၼ်းလီ။ 34၊ 43 ၵႆႉၵိၼ်ၼမ်ႉၶႃႈ လူမ်းမႆႈၼမ်။ 35၊ 53 မီးဢမ်းၼၢတ်ႈ မီးပႃႇရမီႇ။ 36၊ 63 ဢၼ်ၼႆႉ တူဝ်ၵျေႃႇ ၸႂ်ၵျေႃႇ မီးငိုၼ်းမီးၶမ်း မဵတ်ႉတႃႇလီ မီးငိုၼ်းမီးၶမ်း။ 36၊ 63။ 37၊ 73 ၸႂ်တုၵ်ႉၶ တူဝ်တုၵ်ႉၶ မီးၽေး မီးၽေး လူတ်ႉပိၼ်ႈ ၵႃးပိၼ်ႈ။ ပေႃး 37၊ 73 ၼႆႉ ၺႃးၵႃးပိၼ်ႈ လူတ်ႉပိၼ်ႈ ၺႃးၵႃးၽႃႇ လူတ်ႉၽႃႇ မီးၽေး 37၊ 73။ ၵမ်းၼႆႉ 38၊ 83 ၵေႃႈပဵၼ်ၵူၼ်းၸႂ်ဝႆး တႄႇဝႃႈပဵၼ်ၵူၼ်းဢွၵ်းဢေႃလီ ၺၢၼ်ႇလီၺၢၼ်ႇလႅတ်း ပဵၼ်ၵူၼ်းႁႅင်းတူဝ်ယႂ်ႇ ၵူၺ်းၵႃႈပဵၼ်ၵူၼ်းၸႂ်ဝႆး မိုဝ်းဝႆး တိၼ်ဝႆး မိုဝ်းဝႆး။ 39၊ 93 ထူဝ်းထီႇပွၵ်ႈထီႇ ၵေႃႈ ၵမ်းၼႆႉ 40 ၼႃႇ။ ပေႃး 40 ၵေႃႈ ပေႃး 30 တႄႉဢမ်ႇလီ၊ 20၊ 30 တႄႉပဵၼ်ယေႃးၵႃႇ။ 20 ၵေႃႈပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ၊ 30 ႁဵတ်းသင်ၵေႃႈဢမ်ႇဢွင်ႇၶႃႈ၊ တၢင်းလၢတ်ႈတၢင်းၸႃၵေႃႈဢမ်ႇလီ။ ၵမ်းၼႆႉ 40 ၵေႃႈပဵၼ်ဢၼ်တီႈပိူၼ်ႈပၼ်ႁူႉ သမ်ႉယူႇယူႇႁူႉ၊ ဢၼ်ပိူၼ်ႈၶႂ်ႈပၼ်ႁၼ် သမ်ႉယူႇယူႇၵႂႃႇႁၼ်၊ ဢၼ်တီႈပိူၼ်ႈလပ်ႉဝႆႉ သမ်ႉၵႂႃႇႁၼ်မႅၼ်ႈၼႆၼႃႇ၊ လပ်ႉဝႆႉသိူင်ႇဝႆႉဢမ်ႇလႆႈၼႃႇ။ ပေႃးဝႃႈ 40 ၼႆႉဢမ်ႇလီ။ ၵမ်းၼႆႉ 41 ၶႃႈ။ ပေႃး 41 ၼႆႉ 41၊ 14 ၼႆႉ မေႃလၢတ်ႈမေႃၸႃ တၢင်းလၢတ်ႈလီ လၢတ်ႈသင်ၵေႃႈ မီးၼမ်ႉၼၵ်းၶႃႈ။ 41၊ 14။ ၵမ်းၼႆႉ 42၊ 24 ဢၼ်ၼႆႉ တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ မီးတူဝ်ယဵၼ်ယႄႈ ၸႂ်ယဵၼ်ယႄႈ သူပ်းယဵၼ်ယႄႈ။ 42၊ 24။ 43၊ 34 ၵေႃႈမိူၼ်ဝႃႈမိူဝ်ႈၵႆႈ လူဝ်ႇလႆႈၵိၼ်ၼမ်ႉၼမ်ၼမ်။ 44 ၼႆႉ ပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈ။ 44၊ 45 ပဵၼ်ၵူၼ်းမီးပိင်ႇၺႃႇ။ 45 ၼႆႉ ပဵၼ်ၵူၼ်းမီးပိင်ႇၺႃႇ ၺၢၼ်ႇပိင်ႇၺႃႇလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလၵ်းၵူၼ်းလႅတ်းၼႃႇ ၵူၼ်းလၵ်းလႅမ် 45။ เล่นၼႆႉ เล่นၼႆႉ เล่น นั่งก็ได้ นั่งก็ได้ ไม่ใช่เครื่องนี้ မၼ်းမီးထၢၼ်ႇၼႂ်းၼၼ်ႉ။ เล่นด้วยกัน เล่นด้วยกัน ၵမ်းပေႃးဢဝ်ပၼ် นั่งเล่นน่ะ 40 ယဝ်ႉၵေႃႈ 42၊ 41၊ 41 ၼႆႉ လၢတ်ႈထႅင်ႈၵေႃႈ ၼမ်ႉၼၵ်း မီးၼမ်ႉၼၵ်းၼႃႇ လၢတ်ႈထႅင်ႈၵေႃႈလီ။ 42 မီးတူဝ်ယဵၼ်ႇယႄႈ ၸႂ်ယဵၼ်ႇယႄႈ သူပ်းယဵၼ်ႇယႄႈ။ 43 လူဝ်ႇၵႆႉၵိၼ်ၼမ်ႉ။ 44 ပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈ။ 45 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 46 47 လၢတ်ႈထႅင်ႈၵေႃႈ လၢတ်ႈပုင်ႇၸၢမ်ၸႂ်တႄႉဝႆႉၼႃႇ၊ ၽၢင်ႁၢင်ႈတႄႉ ၸႂ်တႄႉဝႆႉၼႃႇ၊ လီယုမ်ႇယမ်ဝႆႉၼႃႇ။ 47 48 48 ၼႆႉ ယႃႇပေၵႂႃႇယုမ်ႇပိူၼ်ႈ၊ ယႃႇပေၵမ်ႉပၼ်ပိူၼ်ႈလႃးလႃးၼႃႇ။ ပေႃးၵမ်ႉပၼ်ပိူၼ်ႈၼႆ တေလႆႈယေႃႇပၼ်ပိူၼ်ႈလၢႆလၢႆၼႃႇ။ 48 ပေႃး 49 49 သမ်ႉ လႅတ်းၶႃႈ။ 49 ၼႆႉ လၢတ်ႈၵႂၢမ်းလႅတ်း၊ 49 ၼႆႉ လၢတ်ႈၵႂၢမ်းလႅတ်း၊ လၢတ်ႈၵႂၢမ်းၶႄႇၵေႃႈလႅတ်း၊ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ၊ လၢတ်ႈၵႂၢမ်းၶႄႇၵေႃႈပီႈ။ 49 94 ၼႆႉ ၵႂႃႇပဵၼ်ၶိူင်ႈၸႂ်ႉၾႆးၾႃႉၵူႈမဵဝ်းၵေႃႈ ပေႃးႁဵတ်းဢွၵ်ႇမႃးၼႆ ၶဝ်မေႃၸႂ်ႉတၢင်းပိူၼ်ႈၼႃႇ။ 49 94 ပဵၼ်ၵူၼ်းလႅတ်းၶႃႈ။ 49 94 49 ၵမ်းၼႆႉ 50 ၼေႃႈ၊ 50 ပေႃး 50 ၼႆႉ ပေႃးမီးသုၼ်ၼႂ်းၵၢင်ၼႆႉတႄႉ ဢမ်ႇပေႃးလီၸႂ်ႉၼႃႇ။ ပေႃးဝႃႈ ႁႃႈၼႆႉ ပွင်ႇဝႃႈ သတိ ဝီႇရိယ ၺၢၼ်ႇပိင်ႇၺႃႇၼႃႇ။ ပေႃးႁဝ်းမီးသုၼ်မႃးၶဝ်ႈၼႆၵေႃႈ လွင်ႈသတိ လွင်ႈဝီႇရိယ ဢၼ်သတိႁဝ်းၼၼ်ႉ တေႁၢႆၵႂႃႇပႅတ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 50 ၼႆႉ ဢမ်ႇႁႂ်ႈၸႂ်ႉ။ ၵႃႈပဵၼ်သုၼ်ၼႆႉ ဢမ်ႇႁႂ်ႈၸႂ်ႉႁႂ်ႈမဵဝ်း။ ပေႃးပဵၼ်သုၼ်ၼႆႉ 01 ထိုင် 09 ၼႆႉ ယႃႇပေၸႂ်ႉၼႃႇ။ 01 02 03 04 05 06 07 08 09 ယႃႇပေၸႂ်ႉ။ ပေႃးမီးၼႂ်းၵၢင် ႁဝ်းလူဝ်ႇတူၺ်းတႃႇၸဵတ်းတူဝ်ၼၼ်ႉၼႃႇ၊ ၸဵတ်းတူဝ်ၼၼ်ႉ ႁႂ်ႈၶႅမ်ႉၵူႈတူဝ်ၼႃႇ၊ ၸဵတ်းတူဝ် ႁႂ်ႈၶႅမ်ႉၵူႈတူဝ်၊ ၼႂ်းၸဵတ်းတူဝ်ၼၼ်ႉ ႁႂ်ႈၶႅမ်ႉၵူႈတူဝ်၊ ၸဵတ်းတူဝ်ၼႆႉ ပိူၼ်ႈၼပ်ႉႁႂ်ႈလီၵူႈတူဝ်ၵူႈတူဝ်ဢႃႉၼႃႇ။ ၸဵတ်းတူဝ် ႁႂ်ႈလီၵူႈတူဝ်ၶႃႈ။ ၵမ်းၼႆႉ 51၊ 51 ၼႆႉ ပဵၼ်ၵူၼ်းမီးပိင်ႇၺႃႇ၊ ပဵၼ်ၵူၼ်းမီးၺၢၼ်ႇပိင်ႇၺႃႇၼႃႇ၊ ၺၢၼ်ႇပိင်ႇၺႃႇလီ၊ ၵူၼ်းမီးတၢင်းႁူႉ၊ ၵူၼ်းလီႁၵ်ႉ၊ 51 ၵေႃႈလႆႈ၊ 15 ၵေႃႈလႆႈၼႃႇ။ ဢၼ်ၼႆႉမီးသတိ၊ မီးသတိလီ။ 51 15 ၼႆႉၼႃႇ ပဵၼ်ၵူၼ်းမီးသတိလီ။ မိူဝ်ႈၼႆႉ လၢတ်ႈထိုင်တူဝ်ႁႃႈၼႃႇ။ လၢတ်ႈထိုင်တူဝ်ႁႃႈၵေႃႈ ၵႃႈၼႆႉၵွၼ်ႇၼႃႇ။ ပေႃႈမႄႈပီႈၼွင်ႉၶဝ်ၶႃႈ 1 ၸူဝ်ႈမူင်းတဵမ်ယဝ်ႉၶႃႈ။ ၵွႆႈႁူပ်ႉၵၼ်ထႅင်ႈ မိူဝ်ႈၽုၵ်ႈၶႃႈၼေႃႈ။ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ တွင်ႇမီးၽႂ်တီႈၶၢမ်ႈပႆႇလႆႈတွပ်ႇၶႃႈ။ တူၺ်းၵၼ်။ ၼိုင်ႈၵေႃႉ သျႄးလီ သျႄးလီ။ 967 967 193689 ၸႂ်ႈလႄႈၶႃႈ။ 639 84196 ၸႂ်ႈလႄႈၶႃႈ။ 946513058 ဢၼ်ၼႆႉဢဝ် 8 ႁႂ်ႈ 13 ပိူၼ်ႈၸႂ်ႉ 30 ၵေႃႈပိူၼ်ႈၸႂ်ႉ။ 830810298 ဢၼ်ၼႆႉၵေႃႈဢဝ် 8 ႁႂ်ႈၼႃႇ။ 08 ၵေႃႈပိူၼ်ႈၸႂ်ႉ 81 ၵေႃႈပိူၼ်ႈၸႂ်ႉ 02 ၵေႃႈပိူၼ်ႈၸႂ်ႉၶႃႈ။ 0805298456 ပိူၼ်ႈဢဝ် 0 တူဝ်လဵဝ်ၵူၺ်း လုၵ်ႈဢိူၺ်း လုၵ်ႈသထေး မိူဝ်ႈၵႆႈႁွတ်ႈၵၼ်ၼႆႉဝႃႈ တၢင်းႁၵ်ႉသထေးလူင်ၼႆႉ တၢင်းႁၵ်ႉသထေးလူင်ႁွတ်ႈၵၼ်ၼႆႉ မိူဝ်ႈၵႆႈႁွတ်ႈတွင်ႉ လႅၵ်ႈၸိုဝ်ႈၼႃႇ တၢင်းႁၵ်ႉသထေးလူင် ဝႃႈၼႆၼႃႇ။ ဢၼ်ၼႆႉ ဢၼ်တီႈပေႃႈသြႃႇမႃးဢုပ်ႇၼႆႉ မၼ်းပဵၼ် ပိူၼ်ႈမီးႁူင်းႁဵၼ်းမၼ်းၼႃႇ တီႈၵုင်းထဵပ်ႈၼႆႉ တီႈၵုင်းထဵပ်ႈ တီႈမိူင်းၵွၵ်ႇၼႆႉ မီးႁူင်းႁဵၼ်းသွင်လင်။ တႃႇလင်ၼိုင်ႈၼႆႉ ပိူၼ်ႈၽုၵ်ႇမွၵ်ႇဝႆႉ ပိူၼ်ႈၽုၵ်ႇမွၵ်ႇဝႆႉ တၢင်းၶဝ်ႈႁူင်းႁဵၼ်း တင်းသွင်ႁူင်းႁဵၼ်း ပိူၼ်ႈၽုၵ်ႇမွၵ်ႇဝႆႉ တၢင်းၶဝ်ႈႁူင်းႁဵၼ်းၼၼ်ႉ။ ပေႃးတေၶဝ်ႈႁူင်းႁဵၼ်းၼႆႉ ၸႂ်ႉလွၼ်ႉၵႂႃႇလၢတ်ႈဝႃႈ ဢေး မွၵ်ႇၽႅင်ႉ ဢေး မွၵ်ႇၽႅင်ႉ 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 ဝႃႈၼႆ ၶဝ်ႈႁူင်းႁဵၼ်းၼႃႇ။ မွၵ်ႇၼၼ်ႉၵေႃႈ ၽႅင်ႉလူင်း ၽႅင်ႉလူင်း ၵူႈဝၼ်းၼႃႇ လိူင်ႁေ ႁဵဝ်ႇႁေ ႁႅင်ႈႁေ တၢႆၵႂႃႇမူတ်းဢႃႉၼႃႇ။ တႃႇႁူင်းႁဵၼ်းသမ်ႉ ၽုၵ်ႇမွၵ်ႇႁေၵေႃႈ ၵႂႃႇလၢတ်ႈ ပေႃးတေၶဝ်ႈႁူင်းႁဵၼ်းၼႆ ၸႂ်ႉလွၼ်ႉၵႂႃႇလၢတ်ႈ ၵူႈဝၼ်း ၵူႈဝၼ်း ဢူဝ်း မွၵ်ႇႁဝ်းၶႅမ်ႉၼႃႇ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  ဢူဝ်း မွၵ်ႇႁဝ်းလီၼႃႇ မွၵ်ႇႁဝ်းၶႅမ်ႉၼႃႇ မွၵ်ႇႁဝ်းၵျႃႉၼႃႇ မွၵ်ႇႁဝ်းလီၼႃႇ ဝႃႈၸိူင်ႉၼႆတိၵ်းတိၵ်းဢႃႈ။ ပေႃးႁိုင်မႃး မွၵ်ႇၶဝ်ၵေႃႈ ၵျႃႉဝႃႈၵျႃႉ ၼုမ်ႇဝႃႈၼုမ်ႇ မွၵ်ႇၵေႃႈမွၵ်ႇယႂ်ႇ ဢၢႆမၼ်းၵေႃႈႁွမ် တူၼ်ႈမၼ်းၵေႃႈသုင်။ ဢၼ်ၼႆႉ ပိူၼ်ႈႁဵတ်းၼႄၵူၼ်းႁဝ်းၶႃႈ ၵူၼ်းႁဝ်းႁူႉၶႃႈ ပိူၼ်ႈသွၼ်ၵူၼ်းႁဝ်းၼႆႉ ပိူၼ်ႈသွၼ်ၼႂ်းႁူင်းႁဵၼ်းၶႃႈၼႆႉ ႁူင်းႁဵၼ်းလူင် တီႈမိူင်းၵွၵ်ႇၼႆႉ မီးသွင်ႁူင်းႁဵၼ်းၶႃႈ ပိူၼ်ႈႁဵတ်းၼႆႉ ႁဵတ်းထိမ်ၵၼ်။ တႃႇႁူင်းႁဵၼ်းၼႆႉ လၢတ်ႈၵႂၢမ်းဢမ်ႇလီ တႃႇႁူင်းႁဵၼ်းႁၢမ်းလၢတ်ႈၵႂၢမ်းလီ ဢၼ်လၢတ်ႈၵႂၢမ်းလီၼၼ်ႉ လႆႈလီတႄႉၶႃႈၼႃႇ။ ႁၢမ်းထႅင်ႈ ႁူင်းႁဵၼ်း ထႅင်ႈႁူင်းႁဵၼ်း သွင်ႁူင်းႁဵၼ်းမိူၼ်ၵၼ်။ ႁူင်းႁဵၼ်း တႃႇသွင်ႁူင်းႁဵၼ်းၼႆႉ ဢဝ်ၶဝ်ႈၼႆႉ ၵႂႃႇၸႄႈၼႂ်းၼမ်ႉၶႃႈ ၶဝ်ႈသုၵ်းၼႆႉၶႃႈၼႃႇ ဢဝ်ၶဝ်ႈသုၵ်းၼႆႉ ၵႂႃႇၸႄႈၼႂ်းၼမ်ႉ။ တႃႇႁူင်းႁဵၼ်းၼိုင်ႈၼႆႉ လၢတ်ႈဝႃႈ ၶဝ်ႈႁဝ်းၼႆႉ ၶဝ်ႈလီ ၸႄႈၼမ်ႉ 10 ပီၵေႃႈဢမ်ႇၼဝ်ႈ၊ ၶဝ်ႈႁဝ်းၼႆႉ ၶဝ်ႈလီ ၸႄႈၼမ်ႉ 10 ပီၵေႃႈဢမ်ႇၼဝ်ႈ ဝႃႈၵူႈဝၼ်းၵူႈဝၼ်းၶႃႈ။ ႁူင်းႁဵၼ်းဢၼ်ဝႃႈၸိူင်ႉၼၼ်ၼၼ်ႉ လႆႈ 3 လိူၼ်ၵေႃႈ ၶဝ်ႈၼႆႉတိုၵ်ႉဢမ်ႇၼဝ်ႈဢမ်ႇသေၶႃႈ ဢမ်ႇၼဝ်ႈဢမ်ႇလူႉၶႃႈၼႃႇ။ ထႅင်ႈႁူင်းႁဵၼ်းၼၼ်ႉသမ်ႉ ဢဝ်ၶဝ်ႈၵႂႃႇသႂ်ႇ မိူဝ်ႈၽုၵ်ႈၵေႃႈၼဝ်ႈဢႃႈ ဢဝ်ၶဝ်ႈလိပ်း မိူဝ်ႈၽုၵ်ႈဢဝ်ၼမ်ႉသႂ်ႇၼႆႉ ၼဝ်ႈပႅတ်ႈမူတ်းဢႃႈ။ ၶဝ်ႈတင်းၼမ်ႉလိပ်း ပေႃးၺႃးၵၼ်ၵေႃႈၼဝ်ႈၵႃႈ။ မိူဝ်ႈၽုၵ်ႈၵေႃႈၼဝ်ႈဢႃႈ မိူဝ်ႈၽုၵ်ႈၵေႃႈမဵၼ်ဢႃႈ မိူဝ်ႈၽုၵ်ႈၵေႃႈၼဝ်ႈဢႃႈ မိူဝ်ႈၽုၵ်ႈၵေႃႈမဵၼ်ဢႃႈၼႆ ပိူၼ်ႈဝႃႈၸိူင်ႉၼႆတိၵ်းတိၵ်းဢႃႈ။ ဢၼ်တီႈႁူင်းႁဵၼ်းဢၼ်ဝႃႈၼဝ်ႈဝႃႈမဵၼ်ၼၼ်ႉ မၼ်းၼဝ်ႈၵႂႃႇမဵၼ်ၵႂႃႇတႄႉၼႃႇ။ ႁူင်းႁဵၼ်းဢၼ်ဝႃႈၶဝ်ႈဢမ်ႇၼဝ်ႈ ၶဝ်ႈဢမ်ႇမဵၼ်ၼၼ်ႉ ဢမ်ႇမဵၼ်ၶႃႈ။ ဢၼ်ၼႆႉ ပိူၼ်ႈႁဵတ်းမႃးႁႂ်ႈပိူၼ်ႈလူင်းၶၢဝ်ႇ ပေႃးတဵမ်တင်းမိူင်းၶႃႈ။ ႁဝ်းၶႃႈဢမ်ႇဝႃႈလဵၼ်ႈ သူၸဝ်ႈလၢတ်ႈၵႂၢမ်း ႁဝ်းၶႃႈလႅၵ်ႈတၢင်းႁူႉၵၼ်ၼႆၵေႃႈ သူၸဝ်ႈထွမ်ႇၵႂၢမ်းႁဝ်းလၢတ်ႈ ႁဝ်းၶႃႈဢမ်ႇလႆႈသႄႉသူၸဝ်ႈ။ ၵူၺ်းၵႃႈ သူၸဝ်ႈယႃႇပေဝႃႈၽၢၼ်ဝႃႈၵွတ်ႇဢႃႈ ယႃႇပေဝႃႈလႃးလႃး။ ၵူၼ်းၵွတ်ႇၵူၼ်းၽၢၼ်ၼႆႉ ယႃႇပေဝႃႈ။ လူဝ်ႇလႆႈဝႃႈၵူၼ်းသထေး လူဝ်ႇလႆႈဝႃႈၵူၼ်းမၢၵ်ႈၵူၼ်းမီး လူဝ်ႇလႆႈဝႃႈၵူၼ်းလီ လူဝ်ႇလႆႈဝႃႈၵူၼ်းၵတ်ႉၵူၼ်းၶႅၼ်ႇ လူဝ်ႇလႆႈဝႃႈၶိုၼ်ႈယႂ်ႇမႂ်ႇသုင်ၼႃႇ။ မိူၼ်ၼင်ႇၵူၼ်းၵေႃႉမၼ်းၶီႈလႅၼ်ၼႃႇဝႃႈ ၵူၼ်းၵေႃႉၶီႈလႅၼ်ၼႃႇ ၸွင်ႇမီးငိုၼ်းၼႄႇ မီး ၸွင်ႇမီးငိုၼ်းၼႄႇ မီး မိူဝ်ႈလႂ်ၵေႃႈဝႃႈမီး ထၢမ်မၼ်း 5 ပီ 6 ပီၵေႃႈ မၼ်းမီးငိုၼ်းႁႂ်ႈပွၵ်ႈ။ ဢၢႆႈၵေႃႉၼၼ်ႉလၢတ်ႈသိုဝ်ႈၼႃႇ ၸွင်ႇမီးငိုၼ်းၼႄႇ မီးဢိူဝ်ႈ ၸွင်ႇမီးငိုၼ်းၼႄႇ မီးဢိူဝ်ႈ ၸွင်ႇမီးငိုၼ်းၼႄႇ မီးဢိူဝ်ႈ မၼ်းမီးယူႇတႃႇသေႇဝႃႈ ငိုၼ်းၼႆႉ ၵွပ်ႈပိူဝ်ႈလၢတ်ႈသိုဝ်ႈ မၢင်ပွၵ်ႈၵေႃႈမီး 20 ဝၢတ်ႇ မၢင်ပွၵ်ႈၵေႃႈမီး 100 မၢင်ပွၵ်ႈၵေႃႈမီး 1000 မၢင်ပွၵ်ႈၵေႃႈမီး 10000 မၢင်ပွၵ်ႈၵေႃႈမီး 100000 မၢင်ပွၵ်ႈၵေႃႈမီး 1000000 မၼ်းၵေႃႈမီးတႃႇသေႇ။ ဢၼ်ဝႃႈမီးၼၼ်ႉမီးတိၵ်းတိၵ်း ဢၼ်ဝႃႈမီးၼၼ်ႉမီးတိၵ်းတိၵ်း ဢၼ်ဝႃႈဢမ်ႇမီးၵေႃႈဢမ်ႇမီးႁႂ်ႈပွၵ်ႈၼႃႇ။ လၢတ်ႈၵႂၢမ်းၼႆႉ မၼ်းပဵၼ် လၢတ်ႈၸိူင်ႉႁိုဝ်ပဵၼ်ၸိူင်ႉၼၼ် လၢတ်ႈၸိူင်ႉႁိုဝ်လႆႈၸိူင်ႉၼၼ်ၼႆၶႃႈၼႃႇ။ သူၸဝ်ႈတူၺ်းလႄႈ ၵူၼ်းဢၼ်ၵႆႉလၢတ်ႈၽၢၼ်ၽၢၼ်ၵွတ်ႇၵွတ်ႇၼၼ်ႉ ၶဝ်ဢမ်ႇပဵၼ်သထေးၵေႃႉၵူၺ်းၼႃႇ ဢမ်ႇပဵၼ်ႁႂ်ႈၵေႃႉ ၵူၼ်းႁႃငိုၼ်းတႄႉတႄႉ ၵူၼ်းသထေးၶဝ်ၼႆႉ ၶဝ်ဢမ်ႇလၢတ်ႈႁႂ်ႈပွၵ်ႈ လွင်ႈပွတ်းလွင်ႈၽၢၼ်ၼႆႉ ၶဝ်ဢမ်ႇတၵ်ႉသဵင်။ ပေႃးၵႂႃႇႁၼ်ၼႃႈသထေးၼႆႉ သူၸဝ်ႈလွမ်တႄႉ သထေးၵေႃႉလႂ် လၢတ်ႈဝႃႈၵွတ်ႇၽၢၼ် ဢမ်ႇလၢတ်ႈႁႂ်ႈပွၵ်ႈ။ ၶဝ်ဝူၼ်ႉလွင်ႈဝႃႈ တေၵႃႉမဵဝ်းလႂ်ႁႂ်ႈမျၢတ်ႈ တေသိုဝ်ႉမဵဝ်းလႂ်ႁႂ်ႈလႆႈၶၢႆ တေသိုဝ်ႉဝႆႉမဵဝ်းလႂ် ၵဵပ်းဝႆႉ ပေႃးႁိုင်မႃး ၵႃႈၶၼ်တေၶိုၼ်ႈ ၵႃႉၸိူင်ႉလႂ် လူဝ်ႇၵႃႉၸိူင်ႉလႂ် ပေႃးၵႃႉၶၢႆမဵဝ်းလႂ် ဢၼ်မီးဢမျၢတ်ႈၼမ် လူဝ်ႇၵႃႉလူဝ်ႇၶၢႆၸိူင်ႉႁိုဝ် လၢႆးၵႃႉလၢႆးၶၢႆၶဝ်ၵေႃႈ ၶဝ်ဝူၼ်ႉတႃႇသေႇ လွင်ႈႁႃငိုၼ်းလၢႆးလႆႈၶဝ်ၼႆႉ ၶဝ်ဝူၼ်ႉတႃႇသေႇ ဢၼ်ၼၼ်ႉၼႃႇ ပဵၼ်သထေး။ ၵူၼ်းသထေးၼႆႉ ၶဝ်ဢမ်ႇတၵ်ႉသဵင်ၶႃႈၼႃႇ။ သထေးၼႆႉ ၶဝ်ဢမ်ႇတၵ်ႉသဵင် ၶဝ်ဢမ်ႇလၢတ်ႈယွႆႈ ၵႂၢမ်းဢမ်ႇလီၵေႃႈ ၶဝ်ဢမ်ႇလၢတ်ႈၼႃႇ ၵႂၢမ်းဢမ်ႇလီၵေႃႈ ၶဝ်ဢမ်ႇလၢတ်ႈ။ ပေႃးယူႇယူႇ ပေႃးၶဝ်မီးငိုၼ်းၼႃႇ ၶဝ်ၵႂႃႇလူႇၵႂႃႇတၢၼ်းႁေ ပေႃးၵႂႃႇလူႇၵႂႃႇတၢၼ်းၼႃႇ ပေႃးၵႂႃႇလွင်းသွမ်းလွင်းပၢၼ်း ၵႂႃႇလူႇၵႂႃႇတၢၼ်းတီႈၵျွင်း မုၼ်ၸဝ်ႈၶဝ်သမ်ႉႁေႃးတြႃးပၼ် ၽႄႈမဵတ်ႉတႃႇပၼ်သတ်ႉတဝႃႇ ဝေႇၼေႇယသတ်ႉတဝႃႇ ၸဵမ်ၽီၸဵမ်သၢင်ၸဵမ်ၵူၼ်း လႆႈၵုသူဝ်ႇမိူၼ်ၵၼ် ႁေႃးပၼ်ၶဝ်သႂ်ႇလႆႈၽွၼ်း လႆႈႁပ်ႉၽွၼ်း ၶဝ်ၵေႃႈမိူဝ်းႁိူၼ်းၶိုၼ်း မိူဝ်းၵႃႉမိူဝ်းၶၢႆ မိူဝ်းႁဵတ်းတၢင်းမၢၵ်ႈမီးၶဝ် ၼၼ်ႉၼႃႇ ပိူၼ်ႈပဵၼ်ၵူၼ်းမီးၼႃႇ။ ႁဝ်းၶႃႈပဵၼ်ၵူၼ်းၵေႃႈ ယႃႇပေသႄႉတူဝ်ၵဝ်ႇ ယႃႇပေသႄႉၼႄးတူဝ်ၵဝ်ႇ ၵၢမ်ႇလဵၵ်ႉၼႃႇ ၵၢမ်ႇၵႄႇၼႃႇ ၽၢၼ်ၼႃႇ ၺၢမ်ႉၼႃႇ ယႃႇပေဝႃႈလႃးလႃး။ ႁဝ်းလူဝ်ႇယုၵ်ႉယွင်ႈတူဝ်ႁဝ်း ႁဝ်းပဵၼ်ၵူၼ်းမီးၵုသူဝ်ႇလီဢိူဝ်ႈ၊ ႁဝ်းပဵၼ်ၵူၼ်းၵၢမ်ႇလီဢိူဝ်ႈ၊ ႁဝ်းပဵၼ်ၵူၼ်းၸူဝ်ႇလီဢိူဝ်ႈ၊ ႁဝ်းပဵၼ်ၵူၼ်းလၢပ်ႈလီဢိူဝ်ႈ ၼႃႇ။ တူဝ်ႁဝ်းၼႆႉပဵၼ်ၵူၼ်းလၢပ်ႈလီဢိူဝ်ႈ၊ တူဝ်ႁဝ်းၼႆႉပဵၼ်ၵူၼ်းၵုသူဝ်ႇလီဢိူဝ်ႈ၊ တူဝ်ႁဝ်းၼႆႉပဵၼ်ၵူၼ်းၵၢမ်ႇလီဢိူဝ်ႈ၊ တူဝ်ႁဝ်းၼႆႉပဵၼ်ၵူၼ်းလၢပ်ႈလီဢိူဝ်ႈ။ ဝႃႈၸိူင်ႉၼႆ ၵူႈဝၼ်းၵူႈဝၼ်းၼႃႇ ဝႃႈႁႂ်ႈတူဝ်ႁဝ်းလၢပ်ႈလီ ၸူဝ်ႇလီ လၢပ်ႈလီ မဵတ်ႉတႃႇလီ၊ တူဝ်ႁဝ်းၼႆႉလႆႈငိုၼ်းလီၵူႈဝၼ်းဢိူဝ်ႈ၊ တူဝ်ႁဝ်းၼႆႉလၢပ်ႈလီၵူႈဝၼ်းဢိူဝ်ႈ၊ ဝႃႈၵူႈဝၼ်း ဝႃႈၵူႈဝၼ်း ဢၼ်လီၵေႃႈတေမႃးႁႃႁဝ်း ၼႃႇၶႃႈၼေႃႈ။ ယွၼ်းႁႂ်ႈလၢတ်ႈၵႂၢမ်းလီ မဵဝ်းလီတေမႃးႁႃတူဝ်ႁဝ်းၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈမီးမၢႆၽူင်းလီလီ ၸႂ်ႉၵၼ်ၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ႁႂ်ႈမီးမၢႆၽူင်းလီလီ တူဝ်ၼပ်ႉလီလီ ၶဝ်ႈမႃးၸႂ်ႉၼႂ်းဝႃႈ ထူဝ်းရသပ်းၽႂ် ထူဝ်းရသပ်းမၼ်းၶႃႈၼေႃႈ။ မၢႆၽူင်းၽႂ်ၵေႃႈ ႁႂ်ႈလႆႈၸႂ်ႉဢၼ်လီၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။